ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢမ်ႇႁူႉထဝ်ႈပဵၼ်တၢႆ ၵေႃႈဢမ်ႇပူၼ်ႉထဝ်ႈပဵၼ်တၢႆ ႁေႃးဝႆႉမိူဝ်ႈဝၼ်းထီႉ 12 လိူၼ်ၸုၼ်ႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႂ်းတီႈဢၼ်မၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႄႈတၢႆၼႆ။ ဢမ်ႇၸႂ်ႈဝႃႈႁဝ်းတူၺ်းလေႃႇလေႃႇလၢႆလၢႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႆႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမီးသၽႃႇဝ လႅၵ်ႈလၢႆႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း လႅၵ်ႈလၢႆႈမႃးလွင်ႈတၢင်းၶဝ်ႈ လႅၵ်ႈလၢႆႈမႃးလွင်ႈတၢင်းပဵၼ် လႅၵ်ႈလၢႆႈမႃးလွင်ႈတၢင်းတၢႆၼႆ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တြႃးၼၼ်ႉ မၼ်းဢမ်ႇၸႂ်ႈဝႃႈလူဝ်ႇပႂ်ႉၶိင်ႇၶႃႈၶၢဝ်းယၢမ်း ဢမ်ႇပႆႇထဝ်ႈၼႆလႄႈ ဢမ်ႇပႆႇလူဝ်ႇႁဵတ်းတိူဝ်ႉ ဢမ်ႇပႆႇလူဝ်ႇၶတ်းၸႂ်တိူဝ်ႉ ဢမ်ႇလူဝ်ႇၵျၢင်ႉတိုဝ်းၵမ်တိူဝ်ႉၼႆၼႆႉ ဢမ်ႇၸႂ်ႈ။ ႁဝ်းယင်းပႆႇပဵၼ်တူဝ်လူးၼႆ ဢမ်ႇလူဝ်ႇၽိုၵ်းတိူဝ်ႉ။ လွင်ႈတၢင်းဢၼ်ၸဵပ်းဢၼ်သႅပ်ႇၼၼ်ႉၼႆ ႁဝ်းဢမ်ႇပႆႇတၢႆတူဝ်လူးၼႆ ဢမ်ႇပႆႇလူဝ်ႇၽိုၵ်းတိူဝ်ႉၼႆ ဢၼ်ဝႃႈၼႆႉ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်ဝိပတ်ႉသၼႃႇၼႆႉ ႁဝ်းလူဝ်ႇၽိုၵ်း ႁူႉၸၵ်းလွင်ႈထဝ်ႈ ၽိုၵ်းႁူႉၸၵ်းလွင်ႈပဵၼ် ၽိုၵ်းႁူႉၸၵ်းလွင်ႈတၢႆၼႆ။ ပေႃးႁဝ်းၽိုၵ်းႁူႉၸၵ်းလွင်ႈထဝ်ႈၼႆၵေႃႈ ႁဝ်းတေဢမ်ႇမေႃထဝ်ႈ။ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလွင်ႈပဵၼ်ၼႆၵေႃႈ ႁဝ်းၵေႃႈဢမ်ႇမေႃပဵၼ်။ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈတၢႆၼႆၵေႃႈ ႁဝ်းၵေႃႈတေဢမ်ႇမေႃတၢႆ။ ထဝ်ႈၵေႃႈ တေႁူႉဝႃႈထဝ်ႈလွၵ်ႇထဝ်ႈလၢႆ၊ ပဵၼ်ၼႆၵေႃႈ တေႁူႉဝႃႈပဵၼ်လွၵ်ႇပဵၼ်လၢႆ၊ တၢႆၼႆၵေႃႈ တေႁူႉဝႃႈပဵၼ်တၢႆလွၵ်ႇတၢႆလၢႆၼႆ။ ၵွပ်ႈပိူဝ်ႈၼၼ် ထဝ်ႈယဝ်ႉၼႆ လူဝ်ႇမေႃထဝ်ႈ၊ ထဝ်ႈယဝ်ႉၼႆ ႁႂ်ႈလုၵ်ႈႁႂ်ႈလၢၼ်ၸင်းၼႆၼႆႉ ဢမ်ႇသၢင်ႇထုၵ်ႇ။ ပဵၼ်ယဝ်ႉၼႆၵေႃႈ လူဝ်ႇမေႃပဵၼ်ၼႃႇ၊ ပဵၼ်ယဝ်ႉၼႆ ႁႂ်ႈလုၵ်ႈႁႂ်ႈလၢၼ်ၸင်းၼႆၵေႃႈ ဢမ်ႇသၢင်ႇထုၵ်ႇ။ တၢႆၼႆၵေႃႈ ႁဝ်းလူဝ်ႇမေႃတၢႆ၊ တၢႆယဝ်ႉၼႆ ႁႂ်ႈလုၵ်ႈႁႂ်ႈလၢၼ်ႁဝ်းၸင်းၼႆၵေႃႈ ဢမ်ႇသၢင်ႇထုၵ်ႇ။ ၵွပ်ႈပိူဝ်ႈၼၼ်ၼႆ ႁဝ်းထဝ်ႈၼႆၵေႃႈ ႁဝ်းလူဝ်ႇမေႃႁူႉၸၵ်းထဝ်ႈ။ ထဝ်ႈယဝ်ႉ လူဝ်ႇႁႂ်ႈပိူၼ်ႈ မေႃႁၵ်ႉမေႃႁုမ် မေႃဢီးလူႁဝ်း ဢၼ်ႁိမ်းႁွမ်းႁဝ်းၼႆႉသင် ဢၼ်ပဵၼ်လုၵ်ႈပဵၼ်လၢၼ်ႁဝ်းၼၼ်ႉၼႆႉသင် ဢၼ်ပဵၼ်ပီႈပဵၼ်ၼွင်ႉႁဝ်း တီႈဢၼ်ပိူၼ်ႈလုမ်းလႃးတူၺ်းထိုင်ႁဝ်းၼၼ်ႉလႄႈသင်ၼႆ ပေႃးႁဝ်းမေႃထဝ်ႈၼႆၵေႃႈ ႁွင်ႉဝႃႈ ထဝ်ႈၵေႃႈမေႃထဝ်ႈ၊ ပေႃးမေႃထဝ်ႈယဝ်ႉၼႆၵေႃႈ ပိူၼ်ႈမေႃႁၵ်ႉၼၼ်ႉၼႃႇ။ ပဵၼ်ၵေႃႈလူဝ်ႇမေႃပဵၼ်၊ ပေႃးမေႃပဵၼ်ၼႆၵေႃႈ ပိူၼ်ႈၵေႃႈႁၵ်ႉၼၼ်ႉၼႃႇ။ တၢႆၼႆၵေႃႈ လူဝ်ႇမေႃတၢႆ၊ ပေႃးတၢႆၼႆၵေႃႈ ၶိုဝ်းပိူၼ်ႈပေႃးလႆႈသေလၢႆႁဝ်းၼၼ်ႉၼႃႇ။ ပေႃးႁဝ်းမေႃထဝ်ႈၼႆၵေႃႈ ၶိုဝ်းၵူၼ်းႁိမ်းႁွမ်းၸမ်ႁဝ်း ၶိုဝ်းပီႈၶိုဝ်းၼွင်ႉႁဝ်း ၸင်းလွၵ်ႇလွၵ်ႇလၢႆလၢႆ။ ပဵၼ်မေႃပဵၼ်ၼႆၵေႃႈ ၵူၼ်းႁိမ်းႁွမ်းႁဝ်း ပီႈၼွင်ႉႁဝ်း လုၵ်ႈလၢၼ်ႁဝ်းၼႆႉ တေၸင်းႁဝ်းလၢႆလၢႆၼႆ။ တၢႆမေႃတၢႆၼႆၵေႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း ႁိမ်းႁွမ်းႁဝ်း ၵူၼ်းဢၼ်လုမ်းလႃးတူၺ်းထိုင်ႁဝ်းၼၼ်ႉၼႆၵေႃႈ ႁဵတ်းႁႂ်ႈပိူၼ်ႈမီးလွင်ႈတၢင်းၽိုတ်ႇ မီးလွင်ႈတၢင်းယၢပ်ႇဢႃႈ။ ပေႃးမေႃထဝ်ႈ မေႃပဵၼ် မေႃတၢႆၼႆ ၸင်ႇဝႃႈ ဢမ်ႇပႆႇထဝ်ႈတိူဝ်းၼႆၵေႃႈ ႁဝ်းလူဝ်ႇမေႃၽိုၵ်းထဝ်ႈ။ ၵွပ်ႈပိူဝ်ႈ ၵူႈဝၼ်း ၵူႈၶိင်ႇ ၵူႈၶၢဝ်းယၢမ်း တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ၶိုဝ်းႁဝ်းႁူႉလွင်ႈတၢင်းထဝ်ႈ တီႈတႄႉမၼ်းၼႆႉ ၵိူတ်ႇမႃးပေႃးထဝ်ႈၼႃႇ။ ဢၼ်ၵူၼ်း 1 လိူၼ်ၼႆႉၵေႃႈ မၼ်းထဝ်ႈလိူဝ်ၵူၼ်းဢၼ်တိုၵ်ႉမႃးတႄႇပတိသၼ်ႇထေႇယူႇ 1 ဝၼ်း 2 ဝၼ်းၼၼ်ႉၼႃႇ။ ဢၼ် 2 လိူၼ်ၼႆႉၵေႃႈ မၼ်းၵႄႇလိူဝ်ၵူၼ်းဢၼ်တိုၵ်ႉလႆႈလိူၼ်ၼိုင်ႈၼၼ်ႉၼႃႇ။ ၶိုၼ်ႈတၢမ်းမႃးတေႃႇထိုင် 9 လိူၼ် 10 လိူၼ်ၸိူဝ်းၼၼ်ႉ ၼၼ်ႉၵေႃႈပွင်ႇဝႃႈမၼ်းထဝ်ႈယဝ်ႉဢႃႈ။ ဢၼ်တီႈၵိူတ်ႇဢွၵ်ႇမႃးၼႆႉၵေႃႈ မၼ်းထဝ်ႈလိူဝ်သေၵူၼ်းယူႇၼႂ်းတွင်ႉၼၼ်ႉၼႃႇ။ ၵိူတ်ႇမႃးဝၼ်းၵေႃႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ။ ဢၼ်ၵိူတ်ႇ 10 ဝၼ်းၼႆႉၵေႃႈ ထဝ်ႈလိူဝ်ၵိူတ်ႇ 1 ဝၼ်းၼၼ်ႉၼႃႇ။ ဢၼ်ၵိူတ်ႇ 1 လိူၼ်ၼႆႉၵေႃႈ ထဝ်ႈလိူဝ်ၵူၼ်းဢၼ်ၵိူတ်ႇ 10 ဝၼ်းၼၼ်ႉၼႃႇ။ ဢၼ်ထဝ်ႈ 1 ပီၼႆႉၵေႃႈ မၼ်းထဝ်ႈလိူဝ်ၵူၼ်းၵိူတ်ႇ 1 လိူၼ်ၼၼ်ႉၼႃႇ။ ပေႃးဢႃႇယု 10 ပီၼႆႉၵေႃႈ မၼ်းထဝ်ႈမိူၼ်ၼင်ႇ ထဝ်ႈလိူဝ်ၵူၼ်းဢၼ်ၵိူတ်ႇ 1 ပီၼၼ်ႉၼႃႇ။ 20 ပီ 30 40 50 60 70 80 ၸိူင်ႉၼႆ ၶိုၼ်ႈ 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 တၢမ်းၵၼ်ၶိုၼ်ႈၵႂႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇႁူႉလွင်ႈတၢင်းထဝ်ႈ၊ လူဝ်ႇမေႃႁွင်းႁပ်ႉ လွင်ႈတၢင်းဢၼ်ႁဝ်းထဝ်ႈၼၼ်ႉ။ ႁဝ်းဢမ်ႇမိူၼ်ၵဝ်ႇဢႃႈ။ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းလႅၵ်ႈလၢႆႈၶၢႆႉမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႃႇ၊ မၼ်းဢမ်ႇမိူၼ်ၵဝ်ႇ။ ဢမ်ႇၸႂ်ႈဝႃႈ ဢႃႇယုႁႃႇသၢၵ်ႈႁဝ်းၼမ်မႃးၼႆႉ မၼ်းတေလၼ်ႇၵၼ် မၼ်းတေမီးႁႅင်းလိူဝ်ၵဝ်ႇဝႃႈၼၼ် ႁူႉဝႃႈမၼ်းဢမ်ႇမီးလႆႈ။ ႁူႉဝႃႈၼႆၵေႃႈ မၼ်းတေၵိူင်းၵႂႃႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မိူၼ်ၼင်ႇတူၼ်ႈမႆႉႁိူၼ်းႁဝ်း တီႈမၼ်းယူႇမႃး ၶၢဝ်းယၢမ်းႁိုင်ယဝ်ႉၼႆၵေႃႈ မၼ်းၵေႃႈႁူဝ်ႈမႃးယဝ်ႉၼႃႇ။ ဢၼ်လူႉဢၼ်ပင်းၵေႃႈ လူႉပင်းမႃးၵူႈဝၼ်းဝၼ်းယဝ်ႉၼႃႇ။ မၢင်ပွၵ်ႈမၢင်တီႈၼႆၵေႃႈ မၼ်းၵေႃႈမႄးလႆႈ။ ၵူၺ်းၵႃႈ မၼ်းတေမႄးလႆႈႁိုင်ပေႃးလီၵႂႃႇၼႆႉ မၼ်းဢမ်ႇပဵၼ်လႆႈဢႃႈ။ မၼ်းမႄးလႆႈတီႈဢၼ်မၼ်းလူႉမၼ်းလႅဝ်၊ မၼ်းမႄးတီႈၼိုင်ႈ ဢဝ်ၵႂႃႇၸပ်းတီႈၼိုင်ႈ၊ ပွင်ႇတီႈၼိုင်ႈ မႄးတီႈၼိုင်ႈ သမ်ႉၵႂႃႇပွင်ႇတီႈၼိုင်ႈ။ မၼ်းၵေႃႈမိူၼ်ၼၼ်ၼႃႇ၊ မၼ်းၵေႃႈဢမ်ႇပိူင်ႈၵၼ်ၼႃႇ။ ဢၼ်ႁဝ်းလႆႈမႃးယုၵ်ႉၼင်ႇၶၼ်ႇထႃႇၼႆႉ ႁူႉဝႃႈမၼ်းတိုၼ်း မိူၼ်ၼင်ႇမူတ်ႉပူၵ်ႇမူင်ႈမႅင်းသႂ်ႇၵိၼ်ယူႇ တင်းမိူဝ်ႈတင်းဝၼ်း၊ မိူၼ်ၼင်ႇမႆႉလႄႈသင် မိူၼ်ၼင်ႇ ဢၼ်ႁဝ်းႁဵတ်းသၢင်ႈဝႆႉၼၼ်ႉၼႃႇ၊ မၼ်းမူတ်းဢႃႇယုဢသၢၵ်ႈမႃးယဝ်ႉၵေႃႈ ႁူႉဝႃႈမၼ်းတိုၼ်းဢမ်ႇၸႂ်ႉလႆႈဢႃႈ။ လိူဝ်သေႁဝ်းလူဝ်ႇမႃးၵုပ်းမၼ်းၼႄႇ၊ လူဝ်ႇမႃးမႄးမၼ်းၼႄႇ၊ လူဝ်ႇမႃးသွမ်ႈ လူဝ်ႇမႃးပိတ်းႁူးမၼ်းၼႄႇ၊ လူဝ်ႇမႃးတႃးမၼ်း မၼ်းၼႄႇၵေႃႈ မၼ်းတေႃႇတႄႉၶိုၼ်းမႂ်ႇမႃးၵၼ်ၼၼ်ႉ။ တီႈတႄႉၸႃႇတိမၼ်းၼႆႉၵေႃႈ ႁူႉဝႃႈမၼ်းတိုၼ်းဢမ်ႇယူႇႁိုင်လႆႈဢႃႈ၊ မၼ်းမီးဢသၢၵ်ႈၶွင်မၼ်းၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းဝူၼ်ႉတူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉၼႆႉၵေႃႈ ႁူႉဝႃႈမၼ်းၵိူင်းမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ဢၼ်မၼ်းႁၼ်ငၢႆႈၼႃႇၼႆႉ ႁဝ်းဝႃႈ ၼႂ်းဢင်ႇၵႃႇလၵ်ႉၶၼႃႇ 32 ၼႆႉၼႆႉ ႁဝ်းဢမ်ႇႁၼ်လႆႈသဵင်ႈသဵင်ႈသေတႃႉၼႆႉၵေႃႈ ႁူႉဝႃႈမၼ်းတိုၼ်းၵိူင်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ဢၼ်မၼ်းႁၼ်လႆႈငၢႆႈငၢႆႈၼႆႉ မိူၼ်ၼင်ႇသဵင် ႁူတီႈဢၼ်ႁဝ်းလႆႈယၢမ်ႈလႅတ်းသႅဝ်းဝႆႉ ပိူၼ်ႈလၢတ်ႈသင်ဢိတ်းဢွၼ်ႇၼိုင်ႈၵူၺ်းၵေႃႈ ႁဝ်းၵေႃႈပွင်ႇၸႂ်ငၢႆႈ။ ၵူၺ်းၵႃႈ ပေႃးႁိုင်ပဵၼ်ႁိုင်မႃးၼႆႉ လၢတ်ႈယဝ်ႉလၢတ်ႈထႅင်ႈၵေႃႈ မၢင်ပွၵ်ႈၵေႃႈလႆႈယိၼ်း မၢင်ပွၵ်ႈၵေႃႈဢမ်ႇလႆႈယိၼ်း ၼႆဢႃႈ ပွင်ႇဝႃႈ မၼ်းထဝ်ႈဢႃႈ ၼၼ်ႉႁူၵေႃႈ တႃၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈတိုၵ်ႉၼုမ်ႇၼုမ်ႇၼႆႉၵေႃႈ မၼ်းၵေႃႈလႅတ်းၽၢႆလႅတ်းၾႆးယူႇ ႁၼ်ၵႆၵႆၵေႃႈႁၼ်လႆႈယူႇ။ ၵူၺ်းၵႃႈ ၵူၼ်းႁဝ်းမၢင်ၵေႃႉၼႆႉ မၼ်းဢမ်ႇတၼ်းထဝ်ႈတႄႉတႄႉၼႆႉၵေႃႈ တႃမၼ်းပေႃးၶႂ်ႈမူဝ်းယဝ်ႉၼႃႇ။ ဢမ်ႇတၼ်းထိုင် 40 50 ၵေႃႈ မၢင်ၵေႃႉ 10 20 ၼႆႉၵေႃႈ ပေႃးလႆႈသႂ်ႇဝႅၼ်ႈတႃလူး။ လုၵ်ႈဢွၼ်ႇမၢင်ၵေႃႉတူၺ်းလူး။ တႃၵေႃႈ ၵွႆးၵွႆးယူႇ ၵွႆးၵွႆးႁိုင်မႃးၼႆႉ ၵွႆးၵွႆးမူဝ်းမႃးၼၼ်ႉၼႃႇ၊ ႁၼ်ၵူၼ်းၵေႃႉပဵၼ်သွင်ၵေႃႉၼၼ်ႉၼႃႇ။ ႁၼ်လဵၼ်းလၢႆးၵႂႃႇသဵင်ႈသဵင်ႈဢႃႈ။ ႁၼ်ၵူၼ်းထဝ်ႈပဵၼ်ၵူၼ်းၼုမ်ႇ ႁၼ်ၵူၼ်းၼုမ်ႇပဵၼ်ၵူၼ်းထဝ်ႈ ႁၼ်ၵူၼ်းယိင်းပဵၼ်ၵူၼ်းၸၢႆး ႁၼ်ၵူၼ်းၸၢႆးပဵၼ်ၵူၼ်းယိင်းပႅတ်ႈဢႃႈ။ ႁၼ်တုမ်ႇမႆႉ သမ်ႉပဵၼ်ၵူၼ်းၼႃႇ ႁၼ်ၵူၼ်းသမ်ႉႁၼ်မိူၼ်တုမ်ႇမႆႉပႅတ်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ တႃမၼ်း မၼ်းထဝ်ႈ မၼ်းမိူၼ်ၵဝ်ႇ မၼ်းၼုမ်ႇယဝ်ႉၼၼ်ႉ။ ႁူးလင်တီႈဢၼ်ႁဝ်းလႆႈၼုမ်ႇယူႇၼၼ်ႉ မိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းယိၼ်းသဵင်သင်ၵေႃႈ ယိၼ်းဝႆးၼႃႇ မဵၼ်ႁႃႉ ႁွမ်ႁႃႉ သဵင်မဵဝ်းလႂ်မဵဝ်းၼၼ်ႉၼႃႇၼႆႉ ႁဵတ်းၵႂႃႇႁဵတ်းမႃးၼႆႉ မၼ်းၶႂ်ႈတၼ်ဢႃႈ ဢမ်ႇၼႆႉ မၼ်းမိူၼ်ၵဝ်ႇဢႃႈ။ ဢၼ်ပိူၼ်ႈလႆႈယိၼ်းသဵင်ၼၼ်ႉသဵင်ၼႆႉၵေႃႈ ႁဵတ်းၵႂႃႇႁဵတ်းမႃးၼႆႉ ႁဝ်းဢမ်ႇပေႃးၶႂ်ႈလႆႈယိၼ်းမႃး။ ပိူၼ်ႈဝႃႈႁွမ် ႁဝ်းသမ်ႉဝႃႈမဵၼ်၊ ပိူၼ်ႈဝႃႈမဵၼ် ႁဝ်းသမ်ႉဝႃႈႁွမ်၊ ပိူၼ်ႈဝႃႈမီးဢၢႆမဵၼ်ဢၢႆႁွမ် သမ်ႉဢမ်ႇႁၼ်ဝႃႈမၼ်းမီးမဵၼ်မီးႁွမ်တီႈလႂ်။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ ၵွပ်ႈပိူဝ်ႈဝႃႈ ႁူးလင်ႁဝ်းၼႆႉမၼ်းထဝ်ႈ။ ၶဵဝ်ႈတီႈဢၼ်ႁဝ်းလႆႈၵိၼ်လႆႈၸိမ်းဝႆႉသေႇသေႇ လိၼ်ႉတီႈဢၼ်ႁဝ်းလႆႈၸိမ်းဝႆႉ ၶဵဝ်ႈတီႈဢၼ်ႁဝ်းလႆႈၶူပ်းဝႆႉ လၼ်ႇၵၼ်ယူႇၼၼ်ႉ ၵိၼ်ၵိၼ်ဝၢၼ်ဝၢၼ်လမ်းလမ်းယူႇၼၼ်ႉၼႆႉ ပေႃးၸႂ်ႉႁိုင်ပဵၼ်ႁိုင်ၵႂႃႇၵေႃႈ ၶဵဝ်ႈၼႆႉၼႆႉ မၼ်းမိူၼ်ၵဝ်ႇဢႃႈ။ ၶဵဝ်ႈမၼ်းမႅင်းႁႃႉ ၵွပ်ႈပိူဝ်ႈမၼ်းၶူပ်းဢၼ်ၶႅင် မၼ်းၸႂ်ႉၶၢဝ်းယၢမ်းႁိုင်ယူႇတႄႉ မၼ်းၵေႃႈပိူင်ႈမႃး။ ဢီႈသင်ၵေႃႈယဝ်ႉ ပေႃးမၼ်းၸႂ်ႉႁိုင်ပဵၼ်ႁိုင်မႃးၵေႃႈ ဝၢင်းၼၼ်ႉၼႃႇ။ မိူၼ်ၼင်ႇၶေႃသဵမ်ႁဝ်းၼၼ်ႉၼႃႇ ပေႃးႁဝ်းၶုတ်းလိၼ် ၶုတ်းလိၼ်ယူႇတိၵ်းတိၵ်းၼႆၵေႃႈ မၼ်းၵေႃႈဝၢင်းဢႃႈ။ မိူၼ်ဢၼ်ၶိူင်ႈတတ်းယႃႈၼၼ်ႉၼႃႇ ပေႃးႁဝ်းတတ်းၵႂႃႇတတ်းမႃးၼႆၵေႃႈ မၼ်းၵေႃႈဝၢင်းၼင်ႇၵဝ်ႇ။ မိူၼ်ၼင်ႇလူတ်ႉၵႃး တီႈဢၼ်ႁဝ်းၶီႇယူႇၼၼ်ႉၼႆၵေႃႈ ပေႃးႁဝ်းၶီႇၵႂႃႇၶီႇမႃးၼႆၵေႃႈ မၢၵ်ႇလေႃႉမၼ်းၵေႃႈ ၵွႆႈၵွႆႈယွမ်းၵႂႃႇၼင်ႇၵဝ်ႇ။ ဢၼ်လႂ်ၶိူင်ႈမၼ်းၵေႃႈ မၼ်းမိူၼ်ၵဝ်ႇဢႃႈ။ ဢၼ်ၼၼ်ႉ မၼ်းပဵၼ်ၼႂ်းလွင်ႈတၢင်းတီႈဝႃႈ ၶဵဝ်ႈတီႈဢၼ်ႁဝ်းလႆႈၶူပ်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဝၼ်းလႂ်သၢမ်ပွၵ်ႈသွင်ပွၵ်ႈၼၼ်ႉၼႆသင်ၼႆ မၼ်းမိူၼ်ၵဝ်ႇဢႃႈ။ မၼ်းပိူင်ႈ မၼ်းဝၢင်း။ မဵဝ်းၼႆႉၶႃႈ မၼ်းဝၢင်း မၼ်းၵုပ်းယၢပ်ႇလူး ၶဵဝ်ႈဢၼ်ဝႃႈၼၼ်ႉ။ ႁဵတ်းၵႂႃႇႁဵတ်းမႃး တေလႆႈထွတ်ႇဢွၵ်ႇၼႆႉ ႁဵတ်းၵႂႃႇႁဵတ်းမႃး မႅင်းပႅတ်ႈၼႆႉ မိူၼ်ၼၼ်ၼႃႇ။ ပွင်ႇဝႃႈသင်ဢႃႈ ပွင်ႇဝႃႈ ၶဵဝ်ႈၼႆႉ မၼ်းထဝ်ႈဢဝ်ဢႃႈ။ လိၼ်ႉတီႈဢၼ်ႁဝ်းလႆႈၸိမ်းတူၺ်း ဢရသႃႇဝႃႈ မၢင်ပွၵ်ႈၵေႃႈႁူႉၽဵတ်း မၢင်ပွၵ်ႈၵေႃႈႁူႉဝၢၼ် မၢင်ပွၵ်ႈၵေႃႈႁူႉၶူမ် မၢင်ပွၵ်ႈၵေႃႈႁူႉၸဵမ်းၼႆႉ ၸိမ်းၵႂႃႇၸိမ်းမႃးၼႆႉ မၼ်းႁူႉဢႃႈ ၵမ်းၼႆႉ ဢၼ်လႂ်ၸဵမ်း ဢၼ်လႂ်ၶူမ်ၵေႃႈ ပွင်ႇဝႃႈသင်လႃႇ လိၼ်ႉၼႆႉ မၼ်းထဝ်ႈဢဝ်ဢႃႈ မိူၼ်ၵဝ်ႇဢႃႈ။ ၼိူဝ်ႉၼင်ဢၼ်ႁဝ်းတေလီလူလီတူၺ်း မီးႁွႆး မီးမၢႆ မီးပၢၼ်ႇ မီးၽႃႈ ၸိူဝ်းၼၼ်ႉၼႆႉ မိူဝ်ႈဢၼ်တိုၵ်ႉၼုမ်ႇတိုၵ်ႉၵမ်ယူႇၼၼ်ႉၼႆႉ ႁဵတ်းၵႂႃႇႁဵတ်းမႃးၼႆႉ ထိုင်မႃးမိူဝ်ႈၽွင်းယၢမ်းလဵဝ်ၼႆႉ ဢၼ်လႂ်ၵေႃႈ ၵဝ်ႇသဝ်ႈဝဝ်းမွင်ၵႂႃႇ၊ ယၢမ်းၶၢဝ်ၵေႃႈလမ်ၵႂႃႇ၊ ယၢမ်းၸိုၼ်ႈသႂ်ၼႆႉၵေႃႈ ၵဝ်ႇသဝ်ႈဝဝ်းမွင်ၵႂႃႇ၊ ယၢမ်းၼုမ်ႇ ယၢမ်းပီး ယၢမ်းမၼ်း ယၢမ်းၶဵင်ႈဝႆႉၼႆႉၵေႃႈ ယွၼ်ႇယၢၼ်းၵႂႃႇ။ ယၢမ်းလမ် ၶူၼ်တီႈဢၼ်မၼ်းယူႇၼႂ်းႁူဝ်ၼႂ်းတူဝ် တင်းမူတ်းတင်းသဵင်ႈၼႆႉ မၼ်းယၢမ်းလမ်ဝႆႉ ႁဵတ်းၵႂႃႇႁဵတ်းမႃးၵေႃႈ ၶၢဝ်ပႅတ်ႈဢႃႈ၊ ႁဵတ်းၵႂႃႇႁဵတ်းမႃးၵေႃႈ မီးပႅတ်ႈဢႃႈ။ ၵွပ်ႈပိူဝ်ႈသင် မၼ်းပဵၼ်ၼႂ်းလွင်ႈတၢင်းဝႃႈ တူဝ်ႁဝ်းၼႆႉ မၼ်းထဝ်ႈ မိူၼ်ၼၼ်ၼင်ႇၵဝ်ႇ။ ၵမ်းၼႆႉ လွင်ႈၸႂ်လူးၼႆ ၸႂ်တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မိူဝ်ႈဢၼ်တိုၵ်ႉလဵၵ်ႉလဵၵ်ႉလဵၵ်ႉၼႆၵေႃႈ မၼ်းပဵၼ်ၸႂ်လဵၵ်ႉၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃးၼႆၵေႃႈ ၼုမ်ႇမႃးၵေႃႈ ပဵၼ်ၸႂ်ၼုမ်ႇဢႃႈ။ ႁဵတ်းၵႂႃႇႁဵတ်းမႃး ပေႃးထဝ်ႈမႃးၼႆၵေႃႈ ပဵၼ်ၸႂ်ထဝ်ႈဢႃႈ။ ပေႃးဢႃႇယုဢသၢၵ်ႈႁဝ်းၼမ်မႃးၼႆၵေႃႈ ၸႂ်ႁဝ်းၼႆႉၵေႃႈ ပိူင်ႈမႃး။ မဵဝ်းဢၼ်ၶႂ်ႈဢႅဝ်ႇၶႂ်ႈလႄႇၵေႃႈ ဢမ်ႇၶႂ်ႈၵႂႃႇ၊ မဵဝ်းဢၼ်တိတ်းယူႇၵူၼ်းၼမ်ၼႆၵေႃႈ ဢမ်ႇၶႂ်ႈၵႂႃႇဝႃႈ၊ ၵူၼ်းတီႈလႂ်မၼ်းၼမ် ၵူၼ်းတီႈလႂ်မၼ်းသုၵ်ႉသၵ်ႉၼၼ်ႉၼႆၵေႃႈ ဢမ်ႇၶႂ်ႈၵႂႃႇဝႃႈ။ ၶႂ်ႈယူႇၵတ်းၵတ်းယဵၼ်ယဵၼ်ဢႃႈ။ ဢၼ်ၼၼ်ႉပွင်ႇဝႃႈၼႆ ၸႂ်ႁဝ်းၼႆႉ မၼ်းထဝ်ႈမႃးယဝ်ႉဢႃႈ။ ထိုင်ဝႃႈမၼ်းပဵၼ်မႃးၸိူင်ႉၼၼ်ယူႇသေတႃႉၼႆၵေႃႈ ႁဝ်းတေၵႂႃႇၽိုၼ်မၼ်းဢမ်ႇလႆႈ။ ၶႂ်ႈမိူၼ်ၼင်ႇ ႁူၼႆႉ မၼ်းလီယူႇသေႇသေႇ ႁဝ်းၵေႃႈႁႃမေႃယႃၵူႈၸိူဝ်ႉၵူႈလွင်ႈ ႁႃယႃသႂ်ႇယူႇၵူႈၸိူဝ်ႉၵူႈဢၼ်ၼႆ ယႃမၢင်ဢၼ်ၵေႃႈ ပေႃးသႂ်ႇၵႂႃႇၵေႃႈ တိူဝ်ႉယူႇ ၵေႃႈယင်းမိူၼ်ၵဝ်ႇ။ ယႃမၢင်ဢၼ်ၼၼ်ႉ သႂ်ႇၵႃႈႁိုဝ်ၵေႃႈ မၼ်းတိူဝ်ႉဢဝ်ဢႃႈ မၼ်းၸႂ်ႉမႃးၶၢဝ်းယၢမ်းႁိုင်ယဝ်ႉၼႆၵေႃႈ မၼ်းၵဝ်ႇသဝ်ႈဝဝ်းမွင် မၼ်းၽူဝ်ႉမၼ်းၽင်း မၼ်းၵူၼ်ႇ မၼ်းၵိူင်း မၼ်းတေလူႉတေလႅဝ်ပႅတ်ႈဢႃႈ။ ၵွပ်ႈပိူဝ်ႈသင်လႃႇ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈယွမ်းႁပ်ႉ သၽႃႇဝပိူင်တႄႉ တီႈဢၼ်မၼ်းပဵၼ်ယူႇ။ ဝႃႈႁူႁဝ်းၼႆႉ မၼ်းထဝ်ႈယဝ်ႉၼႆၵေႃႈ တေလႆႈမေႃယွမ်းႁပ်ႉ ဝႃႈမၼ်းဢမ်ႇၸၢင်ႈယႃလႆႈယဝ်ႉၼႆ။ ႁဝ်းၵုမ်ႇၵႂႃႇပွင်ႉၵႂႃႇဝႃႈ ႁူၵဝ်ၼႆႉၼူၵ်ႇ ႁူၵဝ်ၼႆႉဢမ်ႇၶႂ်ႈယိၼ်းလီ။ ပေႃးႁဝ်းဢမ်ႇမေႃၸွမ်းႁူထဝ်ႈၼႆၵေႃႈ ႁဝ်းတေၵႂႃႇ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ မၢင်ပွၵ်ႈဝႃႈလုၵ်ႈ မၢင်ပွၵ်ႈဝႃႈလၢၼ် မၢင်ပွၵ်ႈဝႃႈၵူၼ်းႁူႉၸၵ်း ပီႈၼွင်ႉၸိူဝ်ႉၶိူဝ်း ဢဝ်ၵႂႃႇၵႂႃႇႁႃမေႃလႄႈ ဢဝ်ယႃမဵဝ်းၼၼ်ႉမဵဝ်းၼႆႉ မႃးသႂ်ႇပၼ်ၵဝ်လႄႈ ၵူၺ်းၵႃႈ သႂ်ႇၸိူင်ႉႁိုဝ်ၵေႃႈလႆႈၼႆၵေႃႈ မၼ်းဢမ်ႇမိူၼ်ၵဝ်ႇယဝ်ႉၼႆၵေႃႈ ယင်းတိုၵ်ႉ ပဵၼ်လွင်ႈတၢင်းၶႂ်ႈမၼ်းမိူၼ်ၵဝ်ႇယူႇ။ ဢၼ်ၼႆႉပွင်ႇဝႃႈ ထဝ်ႈၵေႃႈဢမ်ႇမေႃထဝ်ႈ။ မၼ်းသုတ်းယဝ်ႉၼႃႇ ယႃဢမ်ႇႁၢႆယဝ်ႉလူး။ မဵဝ်းမၼ်းယႃႁၢႆယဝ်ႉၼႃႇ တေႁဵတ်းႁိုဝ်လႃႇ။ ပေႃးပဵၼ်ၼၼ်မႃးၼႆႉ ပေႃးႁဝ်းႁူႉလွင်ႈသၽႃႇဝပိူင်တႄႉ တီႈမၼ်းပဵၼ်ယူႇ ဢၼ်ၼႆႉ ပေႃးႁဝ်းမေႃထဝ်ႈၼႆႉၵေႃႈ တိူင်းမၼ်းၼႃႇ မၼ်းယႃဢမ်ႇႁၢႆယဝ်ႉလူး တႄႇတႄႇယဵၼ်ယဵၼ်ၼႆႉၵေႃႈယဝ်ႉဢႃႈ။ သတိဝႃႈ မၼ်းၵိုမ်းယဝ်ႉလူးၼႆႉ။ ၼႆႉ ပေႃးႁဝ်းမေႃထိင်းလႆႈတူဝ်ၼႆႉၼႆႉ မၼ်းၶႅမ်ႉၼႃႇ။ မၼ်းတေဢမ်ႇႁဵတ်းႁႂ်ႈပိူၼ်ႈမႆႈၸႂ်လိူတ်ႇမႆႈ ဢမ်ႇႁဵတ်းႁႂ်ႈပိူၼ်ႈတုၵ်ႉၶယွၼ်ႉႁဝ်း လွင်ႈပီႈလွင်ႈၼွင်ႉ လွင်ႈယိမ်းႁွမ်းၸမ်ႁဝ်း ႁဵတ်းၵႂႃႇႁဵတ်းမႃး ၵႂႃႇႁႃသႃႇဝုၼ်ႇ ၵႂႃႇႁႃမေႃယႃ ပိူၼ်ႈပေႃးၵၢၼ်ႉၼေႃႈ။ သတိယႃၼႆႉ ႁႃပေႃးၸွတ်ႇ ယႃပေႃးၸွတ်ႇဢဝ်လူး မီးငိုၼ်းၶမ်းၼမ်မူတ်းသေတႃႉၼႆၵေႃႈ သတိမၼ်းယႃဢမ်ႇႁၢႆဢဝ်ဢႃႈ။ တေတတ်းၼႆႉ သႂ်ႇၶိုၼ်းၵေႃႈ ဢမ်ႇၸႂ်ႈမဵဝ်းမၼ်း မၼ်းဢမ်ႇမီးဢႃႈ ၶိူင်ႈတေပဵၼ်မၼ်းၼၼ်ႉ။ ၵေႃႈဢမ်ႇပႆႇလႆႈယၢမ်ႈယိၼ်းတီႈလႂ်တိူဝ်ႉလူး ပိူၼ်ႈဝႃႈပဵၼ်ႇႁူ ပိူၼ်ႈဝႃႈၼၼ် မၼ်းတိုၼ်းဢမ်ႇပဵၼ်လႆႈဢဝ်ၼႃႇ။ မၼ်းၵေႃႈၵႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ။ ဢၼ်ၼႆႉ ပေႃးႁဝ်းယွမ်းႁပ်ႉသၽႃႇဝပိူင်တႄႉၼႆၸိုင် ဢူထဝ်ႈၵေႃႈ ယွမ်းႁပ်ႉဝႃႈမၼ်းထဝ်ႈ မေႃယူႇၸွမ်းထဝ်ႈ ၼႆၵေႃႈ မၼ်းတေဢမ်ႇႁဵတ်းႁႂ်ႈပိူၼ်ႈ လိူတ်ႇၼိူဝ်ႉလွၼ်ႉၸႂ်။ ပေႃးႁဝ်းယူႇၵတ်းၵတ်းယဵၼ်ယဵၼ်ၼႆ ပိူၼ်ႈၵေႃႈယင်းတေလီႁၵ်ႉလီလူ လီဢီးလူၼင်ႇၵဝ်ႇ။ ပဵၼ်တီႈဢၼ်မၼ်းႁဵတ်းႁႂ်ႈပိူၼ်ႈယၢပ်ႇၽိုတ်ႇမႆႈၸႂ်ၼႃႇ၊ တူဝ်ႁဝ်းၵေႃႈဢမ်ႇမႆႈၸႂ် တူဝ်ပိူၼ်ႈၵေႃႈတေဢမ်ႇလႆႈမႆႈၸႂ်ယွၼ်ႉႁဝ်း။ လွင်ႈတႃၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးမၼ်းၸႂ်ႉမႃးၶၢဝ်းယၢမ်းႁိုင်ယဝ်ႉၼႆၵေႃႈ ႁူႉဝႃႈမၼ်းတိုၼ်းတေမူဝ်း ဢမ်ႇလွတ်ႈၽႂ်လႆႈၼႆ။ ပေႃးထဝ်ႈမႃးၵေႃႈ ႁူႉဝႃႈတႃမၼ်းတေမူဝ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၸႂ်ႉမႃးၶၢဝ်းယၢမ်းႁိုင်ယဝ်ႉၼႆလႄႈ ႁဝ်းၸႂ်ႉၵႂႃႇၵႃႈဝႃႈၵႃႈပဵၼ်၊ ပေႃးႁဝ်းၸႂ်ႉၸၢမ်းၼႃႇၼႆၵေႃႈ ႁူႉဝႃႈမၼ်းတေမူဝ်းဝႆးၼၼ်ႉၼႃႇ။ ပေႃးႁဝ်းတူၺ်းတူၺ်းလႄႈၸႂ်ႉၼႆၵေႃႈ မၼ်းၵေႃႈတေၼၢၼ်းမူဝ်းၼၼ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆၵေႃႈ မၼ်းလွတ်ႈလွင်ႈတၢင်းမူဝ်းၼင်ႇၵဝ်ႇ။ ၵူၺ်းၵႃႈ မၼ်းမူဝ်းၸိူင်ႉႁိုဝ်ၼႆ မၢင်မဵဝ်းၵေႃႈ ႁဝ်းလူဝ်ႇၵႂႃႇယႃမၼ်းလႆႈ။ ၵူၺ်းၵႃႈ ယႃမၼ်းၼၼ်ႉဝႃႈၼၼ်ႉ တႃႇတေႁႂ်ႈမၼ်းမိူၼ်ၵဝ်ႇၵေႃႈ ႁူႉဝႃႈမၼ်းတိုၼ်းမိူၼ်ၵဝ်ႇ။ ႁဵတ်းၵႂႃႇႁႂ်ႈမႃး ယႃသႂ်ႇၵူႈၸိူဝ်ႉၵူႈလွင်ႈ ႁဵတ်းၵႂႃႇႁႂ်ႈမႃး ဝွတ်ႇပႅတ်ႈယဝ်ႉ တၢႆပႅတ်ႈယဝ်ႉ တႃၼၼ်ႉ။ မၼ်းဢမ်ႇတၼ်းထဝ်ႈၵေႃႈ ၵႃႈတေလႆႈတၢႆပႅတ်ႈယဝ်ႉ ၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆ မၼ်းထိုင်ၶိင်ႇထိုင်ၶၢဝ်းထိုင်ယၢမ်းလႄႈ တၢႆပႅတ်ႈၼႆၵေႃႈ မၼ်းၶႅၼ်းတေတုၵ်ႉၶၼၼ်ႉၼႃႇ။ ပေႃးမၼ်းတၢႆသဵင်ႈသဵင်ႈတႄႉၵေႃႈလီယူႇ။ တႃဝွတ်ႇ ဢၼ်ပိူၼ်ႈဝႃႈၼႆႉ တၢႆၼၼ်ႉၼႃႇ။ ၵေႃႈၼႆ ပေႃးႁဝ်းမေႃယူႇ ဢမ်ႇၸၢင်ႈႁဵတ်းႁိုဝ်ယဝ်ႉဢႃႈ၊ ယႃၵေႃႈ ယႃပေႃးတိူၵ်ႈယဝ်ႉဢႃႈ၊ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ဢၼ်ပိူၼ်ႈထိင်းပိူၼ်ႈပၼ်ၸိူင်ႉ ႁဝ်းၵေႃႈထိင်းၵႂႃႇၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ တႃထဝ်ႈၼႆၵေႃႈ လူဝ်ႇမေႃထဝ်ႈၼၼ်ႉၼႃႇ။ ႁူးလင်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃးၼႆ မိူဝ်ႈလႆႈယိၼ်းဢၢႆၵေႃႈ လႆႈယိၼ်းယူႇ၊ မၢင်ပွၵ်ႈၵေႃႈ ဢမ်ႇလႆႈယိၼ်း၊ မၢင်ပွၵ်ႈၵေႃႈ လႆႈသဵဝ်ႈဢၢႆ၊ မၢင်ပွၵ်ႈၵေႃႈ ဢမ်ႇလႆႈသဵဝ်ႈဢၢႆ၊ မၢင်မဵဝ်းၵေႃႈ ႁဝ်းသမ်ႉယႃလႆႈယူႇ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃး ယႃၵႂႃႇယႃမႃးၼႆၵေႃႈ မၼ်းၵေႃႈဢမ်ႇမိူၼ်ၵဝ်ႇဢႃႈ။ ပေႃးႁိုင်ပဵၼ်ႁိုင်မႃးၵေႃႈ သဵဝ်ႈမၼ်းပဵၼ်ႁိုဝ်ၵေႃႈ ဢမ်ႇပေႃးလႆႈယိၼ်းမႃး။ ပေႃးၵုမ်ႇၵႃႈႁဝ်းလူဝ်ႇ ႁႂ်ႈမၼ်းမိူၼ်ၵဝ်ႇတိၵ်းတိၵ်း ႁႂ်ႈမၼ်းၼုမ်ႇတိၵ်းတိၵ်းၵေႃႈ မၼ်းဢမ်ႇပဵၼ်လႆႈလူး။ ႁူးလင်ႁဝ်းၵေႃႈ မၼ်းၵေႃႈႁူႉဝႃႈ မၼ်းထဝ်ႈမႃးတိၵ်းတိၵ်းၵွၼ်ႇၼႃႇ။ ပေႃးထဝ်ႈမႃးၵေႃႈ မၼ်းၵေႃႈပိူင်ႈၵွၼ်ႇၼႃႇ။ လွင်ႈတၢင်းဢၼ်တႃႇတေႁူႉၸၵ်းသဵဝ်ႈဝႆးၽႆးၽၢႆ မိူၼ်ၼင်ႇတိုၵ်ႉၼုမ်ႇၼုမ်ႇ ႁူႉဝႃႈမၼ်းဢမ်ႇပဵၼ်လႆႈ။ ဢၼ်ၼႆႉၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းတေလႆႈယွမ်းႁပ်ႉ တီႈဢၼ်မၼ်းပဵၼ်ယူႇ။ လွင်ႈဢရသႃႇတၢင်းၵိၼ်ၼႆႉ တီႈဢၼ်လိၼ်ႉႁဝ်းလႆႈၸိမ်းတူၺ်းယူႇၼၼ်ႉ မိူဝ်ႈၵူႈပွၵ်ႈပွၵ်ႈတႄႉ မၼ်းႁူႉယူႇ ဢရသႃႇ ဢၼ်လႂ်ဝၢၼ် ဢၼ်လႂ်ၶူမ် ဢၼ်လႂ်ႁိုၼ်း ဢၼ်လႂ်ၽၢတ်ႇ ဢၼ်လႂ်သူမ်ႈ ဢၼ်လႂ်ၽဵတ်း ဢၼ်ၼႆႉႁဝ်းႁူႉ။ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆႉ မၼ်းဢမ်ႇမိူၼ်ၵဝ်ႇဢႃႈၼႃႇ။ ၵွပ်ႈပိူဝ်ႈမၼ်းၵွႆးၵွႆးထဝ်ႈဢႃႈလူး။ မၼ်းတေႁဵတ်းႁႂ်ႈမိူၼ်ၵဝ်ႇၵေႃႈ ႁူႉဝႃႈမၼ်းဢမ်ႇမိူၼ်ၵဝ်ႇဢႃႈ။ ဢဝ်ယႃၼႆမႃးၵိၼ်ၵေႃႈတိူၵ်ႈဢႃႈ။ ၵႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်။ မိူၼ်ၼင်ႇၶဵဝ်ႈႁဝ်းၼၼ်ႉၼႆ ႁဝ်းၸႂ်ႉမႃးၶၢဝ်းယၢမ်းႁိုင်ယဝ်ႉၼႆလႄႈ ၵဵဝ်ႇၵဵဝ်ႇၵိၼ်ၵိၼ်ယူႇ ႁဵတ်းၵႂႃႇႁဵတ်းမႃး မၼ်းဝၢင်ႈယဝ်ႉၼႃႇ။ ႁဝ်းၵေႃႈသႂ်ႇ ၵေႃႈတေယူႇၵႂႃႇ မၢင်ပွၵ်ႈပဵၼ်ႁူးပဵၼ်မႅင်း မၢင်ၵေႃႉမၼ်းယိူၼ်ႉလႆႈလႃးလႃးယဝ်ႉ မၼ်းၸဵပ်းထိုင်ႁၢၵ်ႈ ၸဵပ်းထိုင်ငိူၵ်ႈ ၸဵပ်းထိုင်ငဝ်ႈႁၢၵ်ႈမႃးယဝ်ႉၼႆ တေလႆႈထွၼ်ဢွၵ်ႇ။ ထွၼ်ဢွၵ်ႇၵေႃႈသမ်ႉယဝ်ႉ ဝေးလႃးႁဝ်းၵိၼ်ၶဝ်ႈၵိၼ်သင်ၵႂႃႇ မၼ်းၵေႃႈတိတ်းၶမ်ဝႆႉလႄႈ မၼ်းႁဵတ်းၵၢၼ်လႆႈယဝ်ႉၼႆၵေႃႈ မၼ်းသမ်ႉၵႂႃႇၸဵပ်းၼင်ႇၵဝ်ႇ။ မၢင်မဵဝ်းၵေႃႈ ၵႃႈတေလႆႈမႄးၼင်ႇၵဝ်ႇ၊ မၢင်မဵဝ်းမၼ်းမႄးလႆႈလႃးလႃးယဝ်ႉၼႆ ၵႃႈတေလႆႈထွၼ်ဢွၵ်ႇသဵင်ႈသဵင်ႈလႄႈ သႂ်ႇၶဵဝ်ႈဢတု သႂ်ႇၶဵဝ်ႈပွမ်ၼႆႉ ၵႃႈတေလႆႈသဵဝ်ႈသႂ်ႇပႅတ်ႈၼၼ်ႉၼႃႇ။ ၵႂႃႇယႃၸိူဝ်းၵေႃႈ တိူဝ်ႉၵေႃႈလူး ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ။ ဢၼ်မႄးၵေႃႈမႄး ဢၼ်သႂ်ႇထႅင်ႈၵေႃႈသႂ်ႇ ဢၼ်ယႃၵေႃႈယႃ။ ၵူၺ်းၵႃႈ ၵမ်းလိုၼ်းသုတ်းမႃး မၼ်းယူႇလႆႈလႃးလႃးၼႆၵေႃႈ ၵႃႈတေလႆႈယွမ်းႁပ်ႉဢႃႈ။ ၵွပ်ႈဝႃႈ ၶဵဝ်ၼႆႉ မၼ်းထဝ်ႈယဝ်ႉ။ မၼ်းၸႂ်ႉမႃးၶၢဝ်းယၢမ်းႁိုင်ယဝ်ႉ ႁဝ်းၵေႃႈ ၵႃႈတေလႆႈယွမ်းႁပ်ႉသၽႃႇဝ တီႈဝႃႈမၼ်းထဝ်ႈယဝ်ႉ။ လွင်ႈၶဵဝ်ဢၼ်ၵဵဝ်ႉၵိၼ်ယူႇၼၼ်ႉ ၵမ်းၼႆႉ ၼိူဝ်ႉၼင်ဢၼ်ႁဝ်းတိုၵ်ႉၼုမ်ႇ တိုၵ်ႉႁၢင်ႈလီႁၢင်ႈငၢမ်းယူႇၼၼ်ႉၼႆႉ ယူႇယူႇ မၼ်းမီးပၢၼ်ၶိုၼ်ႈၼႆသင်၊ မၼ်းမီးၶီႈမႅင်းမူၼ်းဢွၵ်ႇမႃးၼႆသင်၊ မၼ်းမီးၽႃၶိုၼ်ႈမႃးၼႆသင်၊ ႁဝ်းၵေႃႈသမ်ႉႁႂ်ႈမၼ်းၼုမ်ႇဝႆႉသေႇသေႇ။ ဢဝ်သင်မႃးထူဝ်းၵေႃႈလီ၊ ဢဝ်သင်မႃးတႃးၵေႃႈလီ၊ ဢဝ်သင်မႃးႁဵတ်းၸိူင်ႉၵေႃႈလီ၊ ၵူၺ်းၵႃႈႁဵတ်းၸိူင်ႉၵေႃႈလၢႆးၼႆႉ မိူဝ်ႈတႃးတႄႉၵေႃႈ မၼ်းပိၵ်ႉလႆႈၸူဝ်ႈၵႅပ်ႉၸူဝ်ႈၶၢဝ်းဢႃႈ။ ပေႃးၵႂႃႇလၢင်ႉၵႂႃႇသုၵ်ႈၼႆႉၵေႃႈ သမ်ႉမိူၼ်ၵဝ်ႇ။ မၼ်းႁဵဝ်ႇမႃးၼႆႉၵေႃႈ ႁဝ်းတိုတ်ႉႁဝ်းၸၼ်ယူႇ။ ႁဝ်းတႃးဢဝ်သေတႃႉၼႆႉၵေႃႈ မိူဝ်ႈတႃးတႄႉ မိူဝ်ႈတိုတ်ႉမိူဝ်ႈၸၼ်ၵူၺ်း မၼ်းတေႃႇတႄႉၶဵင်ႇ ႁိုင်ၵႂႃႇႁိုင်မႃးၼႆႉၵေႃႈ သမ်ႉယၢၼ်ၶိုၼ်း။ ဢၼ်ၼႆႉပွင်ႇဝႃႈႁိုဝ်လႃႇ၊ တူဝ်ႁဝ်းၼႆႉ မၼ်းထဝ်ႈယဝ်ႉ၊ မၼ်းႁဵဝ်ႇယဝ်ႉ၊ မၼ်းလၼ်ႇၵၼ်ယဝ်ႉ၊ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇယဝ်ႉ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ မၼ်းပဵၼ်ထုင်းၸၢမ်ႇမၼ်းၼႃႇ။ ၽူႈဝႃႈၵိူတ်ႇမႃးၵေႃႈ တိုၼ်းတေထဝ်ႈ၊ ဢမ်ႇပူၼ်ႉလႆႈလွင်ႈတၢင်းထဝ်ႈ။ ႁဝ်းၵေႃႈ ၵႃႈတေလႆႈယွမ်းႁပ်ႉသၽႃႇဝ ပိူင်တႄႉတႄႉမၼ်းပဵၼ်ယူႇ။ ဢၼ်ၼၼ်ႉၼႆသင်၊ ၵမ်းၼႆႉ လွင်ႈၸႂ်ၼၼ်ႉၵေႃႈ မိူၼ်ၼင်ႇၵဝ်ႇ။ ပေႃးႁဝ်းၵုမ်ႇၵႂႃႇဝၵ်းလဵဝ်ဝၵ်းလဵဝ်ယူႇ ၶႂ်ႈမၼ်းမိူၼ်ၼင်ႇၵၢင်ၸႂ်ႁဝ်းပဵၼ်ယူႇ၊ ဢမ်ႇဝႃႈတူဝ်ႁဝ်းလႄႈသင်၊ ဢမ်ႇဝႃႈတူဝ်ပိူၼ်ႈလႄႈသင်၊ ႁဝ်းၶႂ်ႈမိူၼ်ၸႂ်ႁဝ်း ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼၼ်ႉ။ ႁဝ်းယင်းတိုၵ်ႉဝူၼ်ႉဝႃႈ ၶႂ်ႈမိူၼ်ၸႂ်ႁဝ်းယူႇသေႇသေႇ၊ ၶႂ်ႈမၼ်းၼုမ်ႇဝႆႉသေႇသေႇ။ ဢၼ်ႁဝ်းလႆႈထူပ်းလႆႈၺႃးၸိူင်ႉၵေႃႈ ၶႂ်ႈမၼ်းမိူၼ်ဢၼ်ၼၼ်ႉယူႇသေႇသေႇ။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇယွမ်းႁပ်ႉသၽႃႇဝပိူင်တႄႉတႄႉမၼ်းပဵၼ်ယူႇ။ မိူဝ်ႈႁဝ်းတိုၵ်ႉလဵၵ်ႉလဵၵ်ႉၵေႃႈ မၼ်းပဵၼ်ၸႂ်လုၵ်ႈဢွၼ်ႇၼႃႇ။ မိူဝ်ႈယႂ်ႇမႃးယဝ်ႉၵေႃႈ ပဵၼ်ၸႂ်ဝၢဝ်ႇၸႂ်သၢဝ်ၼႃႇ။ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆၵေႃႈ ပဵၼ်ၸႂ်ပေႃႈႁိူၼ်းမႄႈႁိူၼ်းၼႃႇ။ ထိုင်တီႈယႃႇပႅတ်ႈၵၼ်ၵႂႃႇယဝ်ႉၼႆၵေႃႈ သမ်ႉပဵၼ်ၸႂ်ပေႃႈႁၢင်ႉမႄႈႁၢင်ႉၼၼ်ႉၼႃႇ။ ထိုင်တီႈထဝ်ႈမႃးယဝ်ႉၼႆၵေႃႈ သမ်ႉပဵၼ်ၸႂ်ၵူၼ်းထဝ်ႈၼၼ်ႉၼႃႇ။ တီႈႁိုဝ်လုၵ်ႈဢွၼ်ႇမိူၼ်ၼင်ႇၸႂ်ၵူၼ်းထဝ်ႈၵေႃႈ မၼ်းပဵၼ်လႆႈ။ ၶဝ်တိုၵ်ႉပဵၼ်လုၵ်ႈဢွၼ်ႇယူႇၼႃႇ။ တီႈႁိုဝ်ၶဝ်မိူၼ်ၵူၼ်းထဝ်ႈ ၶဝ်တိုၵ်ႉၼုမ်ႇယူႇၼႆၵေႃႈ တီႈႁိုဝ်မိူၼ်ၼင်ႇဢၼ်ႁဝ်းၶႂ်ႈပဵၼ် မိူၼ်ၼင်ႇၸႂ်ႁဝ်းၼႆၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ဢၼ်ၼႆႉႁဝ်းၵေႃႈ သမ်ႉၶိုၼ်းတီႈမႃးၼပ်ႉတူၺ်း ဢႃႇယုဢသၢၵ်ႈႁဝ်းၼင်ႇၵဝ်ႇ။ ဢသၢၵ်ႈႁဝ်းမိူဝ်ႈလဵဝ် မၼ်းၵေႃႈႁိုဝ် ဢၼ်ႁဝ်းတိုၵ်ႉၼုမ်ႇယူႇ 30 40 ႁဝ်းသမ်ႉၶႂ်ႈၵူၼ်းထဝ်ႈၼႆႉ မိူၼ်ၸႂ်ႁဝ်းၼႆၵေႃႈ မၼ်းၵေႃႈဢမ်ႇမိူၼ်လႆႈ။ ဢၼ်ႁဝ်းယင်းတိုၵ်ႉလဵၵ်ႉလဵၵ်ႉယူႇၼႆႁႃႉ ၶႂ်ႈႁႂ်ႈပိူၼ်ႈၼုမ်ႇၼႆႉ မိူၼ်ဢၼ်ၸႂ်ႁဝ်းလဵၵ်ႉၼႆၵေႃႈ ဢမ်ႇဝႃႈလႆႈ။ ၶႂ်ႈႁႂ်ႈၵူၼ်းထဝ်ႈၼႆႉ မိူၼ်ၼင်ႇႁဝ်းတိုၵ်ႉလဵၵ်ႉယူႇၼႆၵေႃႈ ဢမ်ႇဝႃႈလႆႈ။ မိူၼ်ၼင်ႇၵူၼ်းထဝ်ႈၼႆႉ ၶႂ်ႈႁႂ်ႈမၼ်းမိူၼ်ၼင်ႇ ဢသၢၵ်ႈမၼ်းပဵၼ်ယူႇမိူဝ်ႈလဵဝ်ၼၼ်ႉၼႃႇ။ တီႈဢၼ်မၼ်းလႆႈထူပ်းမႃး လႆႈၺႃးမႃး မိူဝ်ႈပူၼ်ႉပူၼ်ႉမႃးၼႆႉ ၶႂ်ႈႁႂ်ႈမိူၼ်ၼင်ႇၼၼ်ၼႃႇ။ ၵူၺ်းၵႃႈ သၽႃႇဝလူၵ်ႈလေႃးၵၼႆႉ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼႃႇ၊ မၼ်းဢမ်ႇမိူၼ်ၵဝ်ႇၵၼ်လူး။ ဢၼ်လႂ်ၵေႃႈ ၶိုတ်းၵၢပ်ႈၶိုတ်းပၢၼ်မႃး၊ ဢၼ်ႁဝ်းဢမ်ႇယၢမ်ႈၸႂ်ႉၵေႃႈ ပိူၼ်ႈၸႂ်ႉမႃး၊ ဢၼ်ႁဝ်းဢမ်ႇယၢမ်ႈယိၼ်းၵေႃႈ ယိၼ်းမႃး၊ ဢၼ်ႁဝ်းဢမ်ႇယၢမ်ႈႁၼ်ၵေႃႈ ႁၼ်မႃးၼၼ်ႉၼႃႇ။ ႁဝ်းသမ်ႉၶႂ်ႈမိူၼ်ၵဝ်ႇ တီႈဢၼ်ႁဝ်းပဵၼ်ယူႇတႄႉၵေႃႈ မၼ်းၵေႃႈဢမ်ႇပဵၼ်လႆႈ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈယွမ်းႁပ်ႉဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈမိူဝ်ႈလဵဝ်ယဝ်ႉ။ ဢၼ်ႁဝ်းတိုၵ်ႉထဝ်ႈလႄႈ တီႈႁိုဝ်မိူၼ်ၼင်ႇ မိူၼ်ၵၢပ်ႈႁဝ်းၼႆႉ ဢမ်ႇပဵၼ်လႆႈယဝ်ႉၼႆ ႁဝ်းၵေႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ သမ်ႉၶိုၼ်းလူဝ်ႇၶိုၼ်းတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇၼၼ်ႉၼႃႇ။ ဢသၢၵ်ႈပိူၼ်ႈ ဢသၢၵ်ႈႁဝ်းၼႆႉ ၸွင်ႇမၼ်းမိူၼ်ၵၼ် ၸွင်ႇမၼ်းပဵင်းၵၼ်။ ဢသၢၵ်ႈပိူၼ်ႈသမ်ႉၵႃႈႁိုဝ် ပေႃး 21 ၼႆၵေႃႈ ၸႂ်ၶဝ်ယင်းတိုၵ်ႉဢသၢၵ်ႈမိူၼ် 20 ၼႃႇ၊ ပေႃး 30 ၵေႃႈ ၸႂ်တိုၵ်ႉမိူၼ် 30 ၼႃႇ၊ 40 ၵေႃႈ ၸႂ်တိုၵ်ႉမိူၼ် 40 ၼႃႇ။ ၵွပ်ႈပိူဝ်ႈဝႃႈ မၼ်းယင်းပႆႇၽၢၼ်ႇယင်းမႃး လၢႆၸိူဝ်ႉလၢႆလွင်ႈတိူဝ်ႉလႄႈ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းမေႃထဝ်ႈၼႆၵေႃႈ မၼ်းၵေႃႈပျေႃႇ၊ ပေႃးႁဝ်းမေႃထဝ်ႈၼႆၵေႃႈ မၼ်းၵေႃႈတုၵ်ႉၶ။ ပေႃးမီးႁူဢမ်ႇမေႃထဝ်ႈ၊ မီးတႃဢမ်ႇမေႃထဝ်ႈ၊ မီးတႃဢမ်ႇႁူႉၸၵ်းထဝ်ႈ၊ မီးႁူလင်ဢမ်ႇႁူႉၸၵ်းထဝ်ႈ၊ မီးၶဵဝ်ႈမီးလိၼ်ႉဢမ်ႇႁူႉၸၵ်းထဝ်ႈ၊ မီးတူဝ်ၵေႃႈဢမ်ႇႁူႉၸၵ်းထဝ်ႈ၊ မီးၸႂ်ၵေႃႈဢမ်ႇႁူႉၸၵ်းထဝ်ႈ၊ မၼ်းၵေႃႈတေႁဵတ်းႁႂ်ႈတူဝ်ႁဝ်းၵေႃႈတုၵ်ႉၶ။ ဢၼ်ပိူၼ်ႈယူႇၸမ်ႁိမ်းႁွမ်းႁဝ်း ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉႁဝ်းၼႆႉၵေႃႈ တုၵ်ႉၶယွၼ်ႉႁဝ်း။ ၵွပ်ႈပိူဝ်ႈႁဝ်းဢမ်ႇယွမ်းႁပ်ႉ ၶႂ်ႈမိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်ၼၼ်ႉ။ ဢၼ်ၼႆႉပွင်ႇဝႃႈ ထဝ်ႈဢမ်ႇမေႃထဝ်ႈ၊ ထဝ်ႈယဝ်ႉႁႂ်ႈလုၵ်ႈႁႂ်ႈလၢၼ်ၸင်း၊ ႁႂ်ႈပီႈႁႂ်ႈၼွင်ႉၸင်း၊ ႁႂ်ႈၵူၼ်းႁိမ်းႁွမ်းၸင်းႁဝ်း လွၵ်းလွၵ်းလၢႆလၢႆၼႆႉ။ ပေႃးႁဝ်းမေႃထဝ်ႈ မီးႁူၵေႃႈမေႃထဝ်ႈ၊ မီးတႃၵေႃႈမေႃထဝ်ႈ၊ မီးႁူလင်ၵေႃႈမေႃထဝ်ႈ၊ မီးသူပ်းၵေႃႈမေႃထဝ်ႈ၊ မီးတူဝ်ၵေႃႈမေႃထဝ်ႈ၊ မီးၸႂ်ၵေႃႈမေႃထဝ်ႈၼႆၵေႃႈ ထဝ်ႈၵေႃႈပွင်ႇဝႃႈ ဢမ်ႇထဝ်ႈလွၵ်းထဝ်ႈလၢႆ။ ထဝ်ႈယဝ်ႉၵေႃႈ ႁႂ်ႈပိူၼ်ႈပေႃးဢိတ်းလူ၊ ႁႂ်ႈပိူၼ်ႈပေႃးလႆႈထၢမ်ဝႃႈ ပဵၼ်ႁိုဝ်ၽွင်ႈ။ ဢမ်ႇၸႂ်ႈဝႃႈ ၵုမ်ႇၵႃႈလူဝ်ႇၶၢင်းၼႄပိူၼ်ႈ ၸဵပ်းဢၼ်ၼၼ်ႉဝႃႈ ၸဵပ်းဢၼ်ၼႆႉဝႃႈ ၵမ်းၸဵပ်းႁူဝ်ဝႃႈ ၵမ်းၸဵပ်းၶႃဝႃႈ ၵမ်းၸဵပ်းတွင်ႉဝႃႈ ၵမ်းၸဵပ်းဢႅဝ်ဝႃႈ ၵမ်းၸဵပ်းႁူၸဵပ်းတႃဝႃႈ ၵမ်းၸဵပ်းႁူးလင် ၸဵပ်းသူပ်း ၸဵပ်းၶဵဝ်ႈ ၸဵပ်းတူဝ်ဝႃႈ ၸဵပ်းၸႂ်ဝႃႈ မိူၼ်ၼင်ႇ ပိူၼ်ႈတေဢမ်ႇၸဵပ်းမိူၼ်ႁဝ်းဢႃႈ၊ တီႈတႄႉမၼ်းၸဵပ်းၵၼ်ယူႇ ၵူႈၵေႃႉၵေႃႉၼင်ႇၵဝ်ႇ၊ မၼ်းထဝ်ႈၵၼ်ယူႇ ၵူႈၵေႃႉၵေႃႉၼင်ႇၵဝ်ႇ။ ၵူၺ်းၵႃႈ မၢင်ၵေႃႉမၼ်းယိူၼ်ႉလႆႈ မၢင်ၵေႃႉမၼ်းဢမ်ႇယိူၼ်ႉလႆႈ။ ဢၼ်ၼႆႉ ပေႃးႁဝ်းဢမ်ႇမေႃယူႇမေႃသဝ်းၼႆၵေႃႈ ထဝ်ႈၵေႃႈထဝ်ႈလွၵ်ႇထဝ်ႈလၢႆ၊ ဢမ်ႇၵႃးလိူဝ်သေၼၼ်ႉၼႆၵေႃႈ ထဝ်ႈၵေႃႈႁႂ်ႈပိူၼ်ႈၸင်းႁဝ်း၊ ၵမ်းလိုၼ်းသုတ်းမႃးၼႆ ၽႂ်ၵေႃႈဢမ်ႇၸၢင်ႈယူႇၸွမ်းႁဝ်းဢႃႈ ပေႃးဢမ်ႇမေႃထဝ်ႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၽိုၵ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းလူဝ်ႇမေႃႁူႉၸၵ်းထဝ်ႈ။ ပေႃးဝႃႈလႆႈယိၼ်းဝႃႈထဝ်ႈၼၼ်ႉ မၼ်းပဵၼ်မင်ႇၵလႃႇ၊ ဢမ်ႇၸႂ်ႈပဵၼ်ဢမင်ႇၵလႃႇ။ ၵွပ်ႈပိူဝ်ႈဝၼ်းၼိုင်ႈၸဝ်ႉၸဝ်ႉၼႆႉ ႁဝ်းတိုၼ်းတေထဝ်ႈဢႃႈ၊ ၵူႈဝၼ်းၼႆႉ ႁဝ်းၵေႃႈထဝ်ႈဢႃႈ။ ထဝ်ႈၵွပ်ႈပိူဝ်ႈသင်လႃႇ၊ ဢၼ်ပဵၼ်လုၵ်ႈပဵၼ်လၢၼ်ပဵၼ်ၼွင်ႉႁဝ်းၼႆႉမီးၼႃႇ၊ ႁဝ်းထဝ်ႈလိူဝ်ၶဝ်ၼႃႇၼၼ်ႉ။ ၼၼ်ႉၼႃႇ ပေႃးႁဝ်းဢမ်ႇၽိုၵ်းဝႆႉလွင်ႈတၢင်းထဝ်ႈၼႆၵေႃႈ ႁဝ်းတေၵုမ်ႇၵႃႈႁဝ်း ပဵၼ်ဢၼ်ၼၼ်ႉ ပဵၼ်ဢၼ်ၼႆႉ။ ၶွင်ဝႃႈမၼ်းထဝ်ႈမႃးၼႆၵေႃႈ ဢၼ်လႂ်ၵေႃႈ ႁူႉဝႃႈမၼ်းၵိုမ်းၼႃႇ။ ႁဝ်းပွင်ႉ ႁဝ်းၶၢင်းယူႇၵေႃႈ မၼ်းတေမီးၽႂ်ၸွႆႈလႆႈ။ ၸွႆႈယူႇသေတႃႉၵေႃႈ မၼ်းၵေႃႈယင်းတိုၵ်ႉထဝ်ႈယူႇၼႃႇ၊ မၼ်းတေၸၢင်ႈႁဵတ်းႁိုဝ်။ ၵတ်ႉၵႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇၼၼ်ႉၼႃႇ။ ပေႃးႁဝ်းယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ လႆႈ တႃႇတေယွမ်းႁပ်ႉသၽႃႇဝ တီႈမၼ်းပဵၼ်ယူႇၼၼ်ႉၼႆၵေႃႈ သဵင်တီႈႁဝ်းလႆႈယိၼ်းယူႇ ဢမ်ႇဝႃႈသဵင်လီလႄႈသဵင်ႁၢႆႉ ဢမ်ႇဝႃႈသဵင်ဢမ်ႇလီလႄႈသဵင်ဢမ်ႇႁၢႆႉၼၼ်ႉၼႆၵေႃႈ သဵင်တီႈႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆ သဵင်ပိူၼ်ႈၵေႃႈဢမ်ႇမီး၊ သဵင်ႁဝ်းၵေႃႈဢမ်ႇမီး၊ သဵင်ၶဝ်ၵေႃႈဢမ်ႇမီး၊ သဵင်ၵဝ်ၵေႃႈဢမ်ႇမီး။ သဵင်ၼႆႉၵေႃႈ မၼ်းပဵၼ်သဵင်လွၵ်းလွၵ်းလၢႆလၢႆၵူၺ်းၼင်ႇၵဝ်ႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ၼႆႉမၼ်းတတ်းလွင်ႈသဵင်။ ဢၼ်ၼႆႉပိူၼ်ႈႁွင်ႉဝႃႈ မၼ်းႁူႉလွင်ႈထဝ်ႈ။ ႁၢင်ႈတီႈႁဝ်းလႆႈႁၼ်ယူႇၼႆႉၼႆၵေႃႈ မၼ်းမီးႁၢင်ႈပိူၼ်ႈႁၢင်ႈႁဝ်း၊ မၼ်းမီးႁၢင်ႈၶဝ်ႁၢင်ႈၵဝ်။ ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈလွၵ်းလွၵ်းလၢႆလၢႆၵူၺ်း၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ႁူးလင်တီႈႁဝ်းလႆႈၼူမ်ယူႇၼၼ်ႉၼႆၵေႃႈ ဢမ်ႇမီးသဵဝ်ႈပိူၼ်ႈသဵဝ်ႈႁဝ်း၊ ဢမ်ႇမီးသဵဝ်ႈၵဝ်သဵဝ်ႈၶဝ်။ မၼ်းပဵၼ်သၽႃႇဝထၢတ်ႈလူမ်းဢၼ်ၼိုင်ႈ၊ ပေႃးမၼ်းမႆႈ မၼ်းၵေႃႈၵႂႃႇၵႆ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢၼ်ႁဝ်းၸိမ်းတူၺ်းၼၼ်ႉ လီၵိၼ်ၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ လီၵိၼ်လူႇလူႇ ဢမ်ႇလီၵိၼ်လူႇလူႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ လီၵဵဝ်ႉၼႃႇ ဢမ်ႇလီၵဵဝ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈ ယူႇပိူဝ်ႈလူဝ်ႇၵိၼ် ဢမ်ႇၸႂ်ႈၼႆ။ ပေႃးမၼ်းၵဵဝ်ႉယၢပ်ႇၵေႃႈ လူဝ်ႇၵိၼ်ဢၼ်ဢူၼ်ႈ ဢၼ်ပိူၼ်ႈတူမ်ႈဢဝ်။ ပေႃးမၼ်းၵိၼ်ယၢပ်ႇ ၵဵဝ်ႉယၢပ်ႇၵေႃႈ ႁဝ်းၵေႃႈလူဝ်ႇမေႃၵိၼ်ၼၼ်ႉၼႃႇ။ ၵိၼ်ယဝ်ႉၵေႃႈ ယႃႇႁႂ်ႈမၼ်းပဵၼ်တုၵ်ႉၶၼၼ်ႉၼႃႇ။ ၵိၼ်ယဝ်ႉၵေႃႈ ႁႂ်ႈမၼ်းသၢမ်းသႃႇ၊ ၵိၼ်ၵေႃႈ ပိူဝ်ႈလူဝ်ႇႁႂ်ႈၶၼ်ႇထႃႇႁဝ်းၼႆႉ ယူႇသိုပ်ႇၵႂႃႇ၊ ၼင်ႇႁိုဝ်ႁဝ်းတေလႆႈႁဵတ်းၵၢၼ်လီၼမ်ၼမ်။ ဢၼ်ၼႆႉၵေႃႈ မၼ်းပဵၼ်လွင်ႈတႃႇတေသိုပ်ႇဢသၢၵ်ႈသၢႆၸႂ်ႁဝ်း ပုၼ်ႈတႃႇႁဝ်းယူႇယဝ်ႉ ႁႂ်ႈမၼ်းမီးၵႃႈမီးၶၼ်ၼၼ်ႉ ႁဝ်းၸင်ႇလႆႈၵိၼ်ၵူၺ်းၼႆ။ ဢမ်ႇၵိၼ် ၵိၼ်ပိူဝ်ႈလူဝ်ႇ ႁႂ်ႈမၼ်းမီးၸိုဝ်ႈမီးသဵင်၊ ၵိၼ်ၵေႃႈလူဝ်ႇၵိၼ်ၶႅမ်ႉၶႅမ်ႉ မၼ်ႈၸႂ်ၼႆ။ ၼႆႉ ႁဝ်းၵိၼ်ၵေႃႈ ႁဝ်းမေႃၵိၼ်၊ ႁဝ်းၸိမ်းၵေႃႈ ႁဝ်းလူဝ်ႇမေႃၸိမ်းၼၼ်ႉၼႃႇ။ တူဝ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢၼ်ႁဝ်းလႆႈၸႂ်ႉယူႇ ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉ မဵဝ်းဢၼ်ယုၵ်ႉလႆႈၵေႃႈယုၵ်ႉ၊ မဵဝ်းဢၼ်ဢမ်ႇယုၵ်ႉလႆႈၵေႃႈ ယႃႇပေယုၵ်ႉ၊ မဵဝ်းဢၼ်ႁဵတ်းလႆႈၵေႃႈႁဵတ်း၊ မဵဝ်းဢၼ်ဢမ်ႇႁဵတ်းလႆႈၵေႃႈ ယႃႇပေႁဵတ်း။ ဢဝ်တႃႁၼ်ၼႆႉ မၼ်းဢမ်ႇလႆႈ၊ ႁဝ်းၵေႃႈ သမ်ႉလူဝ်ႇတူၺ်းတူဝ်ႁဝ်းၼင်ႇၵဝ်ႇ။ ပေႃးႁဝ်းႁဵတ်းပူၼ်ႉတီႈပူၼ်ႉတၢင်းၼႆၵေႃႈ မၼ်းၵေႃႈတုၵ်ႉၶႁဝ်းၵႃႈၼင်ႇၵဝ်ႇ။ ၵွပ်ႈပိူဝ်ႈသင်လႃႇ တူဝ်ႁဝ်းၼႆႉ မၼ်းဢမ်ႇလၼ်ႇၵၼ်မိူၼ်ၵဝ်ႇ၊ ႁဝ်းဢမ်ႇမီးႁႅင်းမီးဝႃႇမိူၼ်ၵဝ်ႇ။ ႁဝ်းတေႁဵတ်းၼၵ်းပူၼ်ႉၼႆႉ ႁဝ်းတေႁဵတ်းၵၢၼ်ၼၵ်းပူၼ်ႉၼႆႉ ႁဵတ်းၵၢၼ်ႁိုင်ပူၼ်ႉၼႆႉ မၼ်းဢမ်ႇလႆႈယဝ်ႉၼႆၵေႃႈ ႁဝ်းၵေႃႈတေလႆႈတူၺ်းထိုင်မၼ်းၼင်ႇၵဝ်ႇ။ မၢင်ၸိူဝ်ႉမၢင်လွင်ႈတႄႉၵေႃႈ ဢမ်ႇႁဵတ်းၵေႃႈ ဢမ်ႇႁဵတ်းလႆႈၵေႃႈ သမ်ႉႁဵတ်းယူႇတိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းဝႃႈလွင်ႈၵၢၼ်တၢင်းၼွၵ်ႈၵႃႈ ၵၢၼ်တြႃးတႄႉ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ၵၢၼ်တၢင်းၼွၵ်ႈႁဝ်းဝႃႈၼႆႉ ၵၢၼ်တြႃးတႄႉ ႁူႉဝႃႈမၼ်းပဵၼ်သင်ဢႃႈ။ 1 ၼႃႇရီႇ 2 ၼႃႇရီႇ 3 ၼႃႇရီႇ ၵူၺ်းတႄႉ မၼ်းပဵၼ်သင်။ ႁဝ်းယင်းလီလူႇလီတၢၼ်း မူတ်းမူတ်းသဵင်ႈသဵင်ႈၵွၼ်ႇဢႃႈ။ ပေႃးႁဵတ်းၵၢၼ်တြႃးၼႆႉ ဢမ်ႇလီၵူဝ်။ ႁဝ်းဝႃႈတၢင်ႇၸိူဝ်ႉတၢင်ႇလွင်ႈၵႃႈ ၵၢၼ်သင်သေၵေႃႈယဝ်ႉယဝ်ႉ။ ၵေႃႈၼႂ်းလွင်ႈၸႂ်ႁဝ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢၼ်ၸိူၵ်ႈၼၼ်ႉလႄႈသင် ဢၼ်ဢမ်ႇၸိူၵ်ႈၼၼ်ႉလႄႈသင် ဢၼ်ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ဢၼ်ႁဝ်းႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ပေႃးႁဝ်းယင်းတေဢဝ်လွင်ႈၸိူၵ်ႈလႄႈဢမ်ႇၸိူၵ်ႈ မႃးသႂ်ႇဢူၵ်းသႂ်ႇၸႂ်ယူႇတိၵ်းတိၵ်းၼႆၵေႃႈ ၼႆႉပွင်ႇဝႃႈ ႁဝ်းဢမ်ႇမေႃထဝ်ႈ၊ ႁဝ်းယင်းတိုၵ်ႉၼုမ်ႇယူႇတိၵ်းတိၵ်း၊ ႁဝ်းဢမ်ႇယွမ်းႁပ်ႉဝႃႈႁဝ်းထဝ်ႈ။ ဢဝ်လိုၵ်ႉလိုၵ်ႉဝႃႈၼႆ ၸႂ်ႁဝ်းၼႆႉ ႁဝ်းဢမ်ႇယွမ်းႁပ်ႉဝႃႈမၼ်းထဝ်ႈ။ ပေႃးႁဝ်းမေႃထဝ်ႈၼႆၵေႃႈ ႁဝ်းမေႃပွႆႇမေႃဝၢင်း ႁဝ်းလူဝ်ႇမေႃမီးတၢင်းယိူၼ်ႉ။ ယိင်ႈဢႃႇယုဢသၢၵ်ႈႁဝ်းၼမ်ၼႆ ႁဝ်းသမ်ႉလူဝ်ႇယိူၼ်ႉၼမ်ၼိူဝ်ၵူၼ်းၼုမ်ႇ။ ဢသၢၵ်ႈႁဝ်းၼမ်မႃးၵေႃႈ ႁဝ်းလူဝ်ႇမီးလွင်ႈတၢင်းယိူၼ်ႉ တေဢုပ်ႇတေလၢတ်ႈတေသင်သေၵေႃႈယဝ်ႉ ယႃႇပေၵိုင်ႉၵၢင်ႉလၢတ်ႈ ယႃႇပေၵိုင်ႉၵၢင်ႉဝႃႈ လူဝ်ႇယိူၼ်ႉၼႆ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းတူဝ်ထူပ်းၼမ်။ ဢၼ်ၼႆႉ ပေႃးႁဝ်းမေႃယိူၼ်ႉ ဢဝ်ၸႂ်ႁဝ်းယိူၼ်ႉလႆႈၼႆၵေႃႈ ပိူၼ်ႈၵေႃႈႁၵ်ႉႁဝ်း၊ ယူႇတီႈလႂ်ၵေႃႈ ပိူၼ်ႈၵေႃႈသေလၢႆႁဝ်း။ ပေႃးႁဝ်းမေႃယိူၼ်ႉၼႆ ယူႇတီႈလႂ်ၵေႃႈ ပိူၼ်ႈၸင်းႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် လွင်ႈတၢင်းယိူၼ်ႉၼႆႉ ဢႃႇယုဢသၢၵ်ႈႁဝ်းၼမ် တူဝ်ထူပ်းႁဝ်းၼမ်ၼႆၵေႃႈ ႁဝ်းၵေႃႈၶႅၼ်းတေမေႃယိူၼ်ႉလိူဝ်သေ ဢၼ်ပိူၼ်ႈမီးတူဝ်ထူပ်း။ လွင်ႈတၢင်းၼိုင်ႈၼႆႉၵေႃႈ မၼ်းၵေႃႈပဵၼ်ၸိူင်ႉၼႆၼႃႇ။ ဢေႃႈ ပိူၼ်ႈတေႁူႉဝႃႈ ဢေႃႈ မၼ်းထဝ်ႈၵေႃႈထဝ်ႈ မီးၵႃႈမီးၶၼ် ထဝ်ႈမေႃယိူၼ်ႉ ထဝ်ႈမေႃမီးၶၼ်ႇတီႇ ထဝ်ႈဢမ်ႇသူပ်းၽေးသူပ်းၶၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈႁုင် ႁဵတ်းႁႂ်ႈပိူၼ်ႈလိုမ်းမႃးၵွၼ်ႇတီႈလႂ်ၵေႃႈ ဢၼ်ၼႆႉမၼ်းလီပဵၼ်ၸိူင်ႉၼၼ်။ ပေႃးႁဝ်းမေႃထဝ်ႈ ၵေႃႈလူဝ်ႇမေႃထဝ်ႈၼၼ်ႉၼႃႇ။ ၸင်ႇဝႃႈ ဢၼ်ၼႆႉႁဝ်းမႃးၽိုၵ်းၵၼ်ၼႃႇၼႆႉ ၽိုၵ်းထဝ်ႈဢႃႈ မၼ်းပဵၼ်မင်ႇၵလႃႇဝႃႈၼႆ။ ၵႂၢမ်းထဝ်ႈဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈပဵၼ်ဢမင်ႇၵလႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈ ပေႃးႁဝ်းဢမ်ႇၽိုၵ်းဝႆႉၼႆၼႆႉ ႁဝ်းတေတုၵ်ႉၶ တူဝ်ႁဝ်းၵေႃႈတုၵ်ႉၶ ပိူၼ်ႈၵေႃႈတုၵ်ႉၶယွၼ်ႉႁဝ်းဢႃႈ။ ပေႃးႁဝ်းဢမ်ႇမေႃထဝ်ႈၵေႃႈ ထဝ်ႈလွၵ်ႇထဝ်ႈလၢႆ ထဝ်ႈပႅတ်ႈလွၵ်ႇပႅတ်ႈလၢႆၼၼ်ႉၼႃႇ။ ၵေႃႈၼႆႉ ပေႃးႁဝ်းဢမ်ႇမေႃပဵၼ်ၼႆၵေႃႈ ပဵၼ်ပႅတ်ႈလွၵ်ႇပႅတ်ႈလၢႆၵမ်းၼႆႉ။ ပေႃးႁူၸဵပ်းမႃးၵေႃႈ ၶၢင်းဢဝ်တိၵ်းတိၵ်း၊ တႃၸဵပ်းမႃးၵေႃႈ ၶၢင်းဢဝ်တိၵ်းတိၵ်း၊ ႁူလင်ၸဵပ်းမႃးၵေႃႈ ၶၢင်းဢဝ်တိၵ်းတိၵ်း၊ ၶဵဝ်ႈၸဵပ်းမႃးၵေႃႈ ၶၢင်းဢဝ်တိၵ်းတိၵ်း၊ ၼိူဝ်ႉတူဝ်ၸဵပ်းၸဵပ်း ၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႆၵေႃႈ ၶၢင်းဢဝ်တိၵ်းတိၵ်း၊ ၸႂ်ဢမ်ႇလီၼႆၵေႃႈ ၶၢင်းၼႄပိူၼ်ႈဢဝ်တိၵ်းတိၵ်း။ ပေႃးႁူၸဵပ်းမႃးၼႆၵေႃႈ ယႃၸၢမ်းတူၺ်းၼၼ်ႉၼႃႇ။ ပေႃးယႃႁၢႆ မၼ်းၸဵပ်းၼႆႉ မၼ်းမီးလွင်ႈသင်လႄႈၸဵပ်း၊ ထုၵ်ႇတီႈယႃၵေႃႈလူဝ်ႇယႃ ထုၵ်ႇတီႈတူၺ်းၵေႃႈလူဝ်ႇတူၺ်း။ ၵူၺ်းၵႃႈ ပေႃးယႃဢမ်ႇႁၢႆၼႆၵေႃႈ ၵႃႈတေလႆႈယွမ်းႁပ်ႉဢႃႈ။ မၼ်းဢွၵ်ႇၼွင်ဢွၵ်ႇသင်မႃးလႄႈသင် မၼ်းၶီမၼ်းၶမ်ၼႃႇလႄႈ ဢမ်ႇလႆႈ ဢမ်ႇၵႆႉၶူၵ်ႉဢသင် ၵႆႉၶႄႇၵႆႉလဵၼ်ႈၼႃႇလႄႈ ၸဵပ်းဢသင် ဢၼ်ၼႆႉၵေႃႈ ႁဝ်းၵေႃႈလူဝ်ႇႁူႉလွင်ႈမၼ်းၼႃႇ။ ဢမ်ႇၸႂ်ႈၸဵပ်းလႄႈ သေဢဝ်တိၵ်းတိၵ်းၵေႃႈ ဢမ်ႇသင်ထုၵ်ႇဢႃႈ။ မၼ်းတေႁၢႆၵေႃႈ ဢမ်ႇၸႂ်ႈၼႃႇ။ ႁဝ်းၵေႃႈပွင်ႇဝႃႈ ႁူၵေႃႈၸဵပ်းၼႃႇၼႆၵေႃႈ ယႃၵေႃႈဢမ်ႇယႃၼႆ တေပွင်ႇတေလၢတ်ႈၼႆ မၼ်းတေႁၢႆၵေႃႈ ဢမ်ႇၸႂ်ႈ။ ထိုင်တီႈယႃမႃး သမ်ႉၶႂ်ႈမၼ်းႁၢႆဝႆးဝႆးၼႆၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းၼႃႇ။ မၼ်းတေၵွႆႈၵွႆႈႁၢႆၼၼ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆၵေႃႈ ၵႃႈတေလႆႈပွႆႇဝၢင်းၼၼ်ႉၼႃႇ။ ပေႃးယႃဢမ်ႇႁၢႆမႃးၵေႃႈ ၸၢင်ႈႁဵတ်းထိုင် တီႈတီႈမၼ်းဢမ်ႇၸႂ်ႈၶွင်ႁဝ်း တတ်းဢွၵ်ႇပႅတ်ႈလႆႈယဝ်ႉဢႃႈ။ ဢမ်ႇၸႂ်ႈႁႂ်ႈဢဝ်ၽႃႉမိတ်ႈတတ်းၼႃႇ၊ ႁႂ်ႈႁဝ်းဢဝ်လွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇၼႆႉ တတ်းဢွၵ်ႇဢႃႈ။ တီႈတီႈမၼ်းယႃႁၢႆယဝ်ႉ ၵႃႈတေလႆႈယွမ်းႁပ်ႉဢဝ်ၼႃႇ။ ပဵၼ်ဝူတ်ႈႁဝ်းၼၼ်ႉၼႃႇ ပဵၼ်ၵၢမ်ႇႁဝ်း ၵႃႈတေလႆႈယွမ်းႁပ်ႉဢဝ်။ ပေႃးမၼ်းယႃႁၢႆၵေႃႈ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းပဵၼ်ၼၼ်ႉၼႃႇ။ ၸဵပ်း တိုၼ်းလိူၼ်တိုၼ်းပီၵေႃႈ မၼ်းပဵၼ်ၼင်ႇၵဝ်ႇ။ မၼ်းပဵၼ်ၼိုင်ႈပွၵ်ႈၵူၺ်းလူး။ လွင်ႈတႃႁဝ်းၼၼ်ႉၼူၼ်ႉၼႆႉ ပေႃးမၼ်းၸဵပ်းမႃး မၼ်းၵႅၼ်ႇမႃးၼႆႉ ၵႃႈတေလႆႈတူၺ်းထိုင်မၼ်း ထုၵ်ႇတီႈႁဵတ်းၸိူင်ႉၼင်ႇႁိုဝ် မၼ်းတေဢမ်ႇပဵၼ်ၼမ် ၼင်ႇႁိုဝ် မၼ်းတေဢမ်ႇလၢမ်းၼမ် ႁဝ်းၵေႃႈတေလႆႈထွမ်ႇပိူၼ်ႈ။ ထုၵ်ႇတီႈယႃၵေႃႈလူဝ်ႇယႃ ထုၵ်ႇတီႈၽႃႇၵေႃႈလူဝ်ႇၽႃႇ။ မၢင်မဵဝ်း ပေႃးဢမ်ႇၽႃႇဢမ်ႇႁၢႆဝႃႈ ပေႃးဢမ်ႇယႃဢမ်ႇႁၢႆ ၵႃႈတေလႆႈယႃၼင်ႇၵဝ်ႇ။ ၵူၺ်းၵႃႈ ယႃၸိူဝ်းၵေႃႈ မၼ်းဢမ်ႇႁၢႆယဝ်ႉဝႃႈ မၼ်းပဵၼ်ၸႃႇတိယဝ်ႉဝႃႈ မၼ်းၵိူတ်ႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းဢမ်ႇၸၢင်ႈယႃ ဢမ်ႇၸၢင်ႈလွၵ်ႇဢႃႈ ဢမ်ႇၸၢင်ႈယဵပ်ႉယဝ်ႉဝႃႈ ၵႃႈတေလႆႈယွမ်းႁပ်ႉဢႃႈ။ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ၼမ်ၸဵပ်းၼမ်ၼႆၵေႃႈ ႁဝ်းၵေႃႈလူဝ်ႇလႆႈလုမ်းလႃးမၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းၵႂႃႇပွင်ႉၵႂႃႇဝႃႈ ႁႂ်ႈပိူၼ်ႈလႆႈယိၼ်းလႆႈသင် ႁႂ်ႈလုၵ်ႈလၢၼ်ႁဝ်းလႆႈယိၼ်းလႆႈသင် ႁႂ်ႈမေႃပိူၼ်ႈလႆႈတူၺ်းလႆႈသင်ၼႆၵေႃႈ သေတီႈပိူၼ်ႈ ဢမ်ႇၸႂ်ႈဝႃႈ ၵိုင်ႉၵၢင်ႉတေယႃႁၢႆၼေႃႈ၊ မၼ်းတေလႆႈၸႂ်ႉၶိင်ႇၶၢဝ်းယၢမ်း ဢၼ်ႁူဝ်လိူၼ်ႁူဝ်ပီမၼ်းၼႆႉ ၼင်ႇႁိုဝ်လႄႈ မၼ်းတေႁႄႉလွင်ႈတၢင်းသႅပ်ႇတၢင်းၵႅၼ်ႇၼၼ်ႉၼႃႇ ပိူၼ်ႈၵေႃႈဢဝ်ဝႅၼ်ဢဝ်သင်မႃးသုပ်းပၼ်ႁဝ်းၼႆႉသင် ယႃႇပေၵႆႉတူၺ်းလႅတ်ႇပူၼ်ႉတီႈၼႃႈ ယႃႇပေၵႆႉတူၺ်းတႂ်ႈတူၺ်းၼိူဝ် ၵူႈတူၺ်းၽႆးတူၺ်းၽူင်းပူၼ်ႉတီႈၼႃႈၼႆၵေႃႈ ဢၼ်ၼႆႉၵေႃႈ ႁဝ်းၵေႃႈလႆႈၸွမ်းပိူၼ်ႈၼၼ်ႉၼႃႇ။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ လုၵ်ႉတီႈလႂ်မႃးၼႆၵေႃႈ ႁဝ်းၵေႃႈလူဝ်ႇလႆႈထိင်းပွင်ၼၼ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆၵေႃႈ မၼ်းၵေႃႈၵႃႈတေလႆႈၸဵပ်းယူႇဝႃႈၼႆၵေႃႈ ၵႃႈတေလႆႈယွမ်းႁပ်ႉသၽႃႇဝပိူင်တႄႉၵူၺ်း ၸိူင်ႉၼႆ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းၼႆႉ မၼ်းၸဵပ်းတိၵ်းတိၵ်းၼႃႇ။ တႃၸဵပ်းဢၼ်ဝႃႈၼႆႉ တေၸဵပ်းတေႃႇထိုင်ပေႃး ၵူႈဝၼ်း ၵူႈလိူၼ် ၵူႈပီၼႆႉ မၼ်းပဵၼ်ၼင်ႇၵဝ်ႇ။ မၼ်းၵေႃႈမႃးပဵၼ်ပွၵ်ႈပဵၼ်ၵမ်းဝႆႉၼင်ႇၵဝ်ႇၼႃႇ။ မိူၼ်ၼင်ႇၶဵဝ်ႈႁဝ်းၼင်ႇၼၼ်ၼင်ႇၵဝ်ႇ။ ၵဵဝ်ႈၵေႃႈ ၸဵပ်းယူႇတိၵ်းတိၵ်း၊ ၵူၺ်းၵႃႈ ၵိၼ်ဢၼ်လႂ် မႅၼ်ႈၵိၼ်ယူႇတိၵ်းတိၵ်း၊ ဢၼ်မၼ်းၼဵဝ် မၼ်းၶႅင် မၼ်းၵဵဝ်ႈၵိၼ်ၵႂႃႇ ၶမ်ၵေႃႈ သမ်ႉၸဵပ်းယူႇတိၵ်းတိၵ်း၊ သမ်ႉၶိုင်ပွင်ၵၢၼ် ၶႂ်ႈၵိၼ်ယူႇတိၵ်းတိၵ်း၊ မၼ်းၵေႃႈ ဢမ်ႇသၢင်ႇထုၵ်ႇၼႃႇ။ ပေႃးပဵၼ်ၼၼ် ႁဝ်းသမ်ႉၶႂ်ႈမၼ်းႁၢႆဝႆးဝႆး၊ ဢၼ်ၼႆႉ ႁဝ်းဢမ်ႇမေႃၸဵပ်းၼႃႇၼႆႉ၊ ၸဵပ်းၵေႃႈ ဢမ်ႇမေႃၸဵပ်း၊ တူဝ်ၸဝ်ႈၵဝ်ႇၵေႃႈၸဵပ်း တုၵ်ႉၶယွၼ်ႉမၼ်း၊ ၵူၼ်းႁိမ်းႁွမ်းၵေႃႈ တုၵ်ႉၶယွၼ်ႉမၼ်း၊ ပီႈၼွင်ႉလုၵ်ႈလၢၼ်ႁဝ်းၵေႃႈ တုၵ်ႉၶယွၼ်ႉမၼ်း၊ သြႃႇဝုၼ်ႇၵေႃႈ တုၵ်ႉၶယွၼ်ႉမၼ်းၼင်ႇၵဝ်ႇ၊ ၵမ်းၵမ်းၵႂႃႇႁႃသြႃႇဝုၼ်ႇၵေႃႈ ပိူၼ်ႈမီးယႃၼင်ႇၵဝ်ႇဢႃႈ၊ ႁႂ်ႈမၼ်းယႃလႆႈႁၢႆၵႂႃႇ ၵမ်းလဵဝ် ပဵၼ်ယႃတိပ်ႉၵေႃႈ ဢမ်ႇၸႂ်ႈလူး။ ၵႃႈတေလႆႈ မၢင်မဵဝ်းၵေႃႈ တေလႆႈဢဝ်ဢွၵ်ႇ တေလႆႈဢဝ်ၶွၵ်း တေလႆႈထွတ်ႇဢွၵ်ႇ လႆႈသင်ၼႆၵေႃႈ ၵႃႈတေလႆႈပဵၼ်ၼႃႇ။ မၼ်းတေႁၢႆၼႆၵေႃႈ ဢၼ်ၼႆႉၵေႃႈ ႁူႉဝႃႈ ၽႂ်တေဢမ်ႇလွတ်ႈလႆႈၼင်ႇၵဝ်ႇ။ ယူႇယူႇ ႁဝ်းပွင်ႉႁဝ်းဝႃႈ တိၵ်းတိၵ်းၼႆ မၼ်းတေႁၢႆၵေႃႈ မၼ်းဢမ်ႇႁၢႆလႆႈလူး။ ၵူၺ်းၵႃႈ ၵမ်းလိုၼ်းသုတ်းမႃး တေလႆႈထွတ်ႇဢွၵ်ႇမၼ်းၼႃႇ၊ ၵေႃႈ ၵႃႈလႆႈထွတ်ႇဢွၵ်ႇသဵင်ႈသဵင်ႈဢေႃႈ။ မၼ်းၸင်ႇတေႁၢႆ။ ဢၼ်ၼၼ်ႉလႆႈႁၢႆတႄႉ။ ဢၼ်ၼႆႉႁဝ်းဝႃႈ လွင်ႈၸဵပ်း တူဝ်ၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးမၼ်းၸဵပ်း မီးတုမ်ႇ မီးသင်မႃးလႄႈသင် ပဵၼ်တုမ်ႇ ပဵၼ်ဢဵၼ် ပဵၼ်လိူတ်ႈ ထၢတ်ႈလူမ်းမၼ်းလူႉမႃးလႄႈသင်၊ ထၢတ်ႈၾႆးမၼ်းလူႉမႃးလႄႈသင်၊ ထၢတ်ႈၼမ်ႉမၼ်းလူႉမႃးလႄႈသင်၊ ထၢတ်ႈလိၼ်မၼ်းလူႉမႃးလႄႈသင်ၼႆႉ ပေႃးထၢတ်ႈလူမ်းမၼ်းလူႉၼႆၸိုင် မၼ်းၸၢင်ႈႁဵတ်းႁႂ်ႈဢဵၼ်ၶၢတ်ႇ လိူတ်ႈၶၢတ်ႇ။ ႁဝ်းၵေႃႈ ၵႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ။ ပေႃးလိူတ်ႈၶၢတ်ႇ ဢဵၼ်ၶၢတ်ႇယဝ်ႉၼႆၵေႃႈ မၼ်းၸၢင်ႈပဵၼ်ဢမၽိုတ်ႉ ဢမၽၢတ်ႉ တၢႆၽၢၵ်ႇၼၼ်ႉၼႃႇ၊ တၢႆၽၢၵ်ႇလဵဝ်ၼႆႉ တၢႆၶိုင်ႈတူဝ်ၼႆႉ ၸိူင်ႉၼႆၵေႃႈ ၵႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ၊ တေလႆႈၸႂ်ႉၶိင်ႇၶႃႈၶၢဝ်းယၢမ်းယႃ။ မၼ်းတေၵွႆႈၵွႆႈႁႃလွႆးလွႆး၊ မၢင်ပွၵ်ႈၵေႃႈ မၼ်းၵႃႈတေလႆႈပဵၼ်ၵႂႃႇၸိူင်ႉၼၼ်ၼႃႇ၊ ၵေႃႈ ၵႃႈတေလႆႈယွမ်းႁပ်ႉ တီႈဢၼ်မၼ်းပဵၼ်ယူႇ။ မၢင်မဵဝ်းၵေႃႈ တေလႆႈႁႃမေႃ ႁႂ်ႈပိူၼ်ႈယႃပိူၼ်ႈတူၺ်း၊ မၢင်မဵဝ်းၵေႃႈ ႁႃၵေႃႈ မၼ်းၵေႃႈဢမ်ႇႁၢႆ၊ ၵႃႈတေလႆႈယွမ်းႁပ်ႉ မၼ်းပဵၼ်ၸိူင်ႉၼႆယဝ်ႉၵေႃႈ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဝူၼ်ႉမႃးမိူဝ်ႈလႂ်ၼႆၵေႃႈ ၸဵပ်းမိူဝ်ႈၼၼ်ႉ၊ ၶုၵ်းၸႂ်လႆႈမႃးမိူဝ်ႈလႂ်ၼႆၵေႃႈ ၸဵပ်းမိူဝ်ႈၼၼ်ႉ။ ၸႂ်တီႈဢၼ်ႁႂ်ႈလႆႈႁပ်ႉႁူႉၼၼ်ႉ မၼ်းပဵၼ်လွင်ႈတၢင်းတုၵ်ႉၶ၊ ပဵၼ်လွင်ႈတၢင်းဢၼ်ၵိၼ်းၸႂ်၊ ပဵၼ်လွင်ႈတၢင်းဢၼ်သႅပ်ႇၸႂ်ယူႇတိၵ်းတိၵ်းၼႆ။ ပေႃးႁူႉဝႃႈမၼ်းတုၵ်ႉၶ၊ ႁူႉဝႃႈမၼ်းၶၢၼ်ၸႂ်၊ ႁူႉဝႃႈမၼ်းပဵၼ်ၵွင်တုၵ်ႉၶလူင်ယဝ်ႉၼႆၵေႃႈ ႁဝ်းၵေႃႈတေလႆႈယွမ်းႁပ်ႉ။ ဢမ်ႇၸႂ်ႈဝႃႈတေပၢႆႈမၼ်းၼႆ ႁႂ်ႈမၼ်းသႃႇ တေလႆႈၵတ်းယဵၼ်ၵႂႃႇ၊ သမ်ႉၵတ်းယဵၼ်ၼင်ႇၵဝ်ႇ။ ပေႃးယူႇယူႇ ၸႂ်တုၵ်ႉၶမႃး သမ်ႉလူဝ်ႇၶၢႆႉယဝ်ႉၶၢႆႉ တီႈၼိုင်ႈယဝ်ႉတီႈၼိုင်ႈ၊ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ၊ ယႃတီႈၼိုင်ႈယဝ်ႉတီႈၼိုင်ႈ၊ ၸႂ်ၵေႃႈဢမ်ႇသၢမ်းသႃႇ၊ ၸႂ်ၵေႃႈယင်းတုၵ်ႉၶယူႇ။ လႄႈဝႃႈ ယေႃးၵႃႇမဵဝ်းၼႆႉၼႆႉ ပဵၼ်ဢၼ်ယႃယၢပ်ႇတႄႉတႄႉ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆႉ မၼ်းပဵၼ်မဵဝ်းတီႈဢၼ်ယႃယၢပ်ႇ။ တႃႇတေဢမ်ႇယႃယၢပ်ႇၼႆႉ မၼ်းၶႂ်ႈမႃးလွၵ်းလႂ်လၢႆးလႂ်သေၵေႃႈယဝ်ႉယႃႇ။ မၼ်းမီးၵၢၼ်တုၵ်ႉၶၵူၺ်းၼႆႉ။ မၼ်းၶႂ်ႈမႃးၼိပ်ႉၸၢၵ်ႈတူဝ်ၵေႃႈယဝ်ႉ ၼိပ်ႉၸၢၵ်ႈၸႂ်ၵေႃႈယဝ်ႉဢႃႈ။ မၼ်းဢမ်ႇၸႂ်ႈၶွင်ႁဝ်းႁေၸိူဝ်ႉႁေလွင်ႈႁေဢၼ်ၼူၼ်း။ ၸဵပ်းၵေႃႈ ပွႆႇမၼ်းၸဵပ်းလႄႈ မၼ်းတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းၵေႃႈဢမ်ႇၸႂ်ႈ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၵူၺ်းၼင်ႇၵဝ်ႇ။ ဢမ်ႇႁူႉပိူင်ၽွင်းငမ်းလိူဝ်ၼႆၼင်ႇၵဝ်ႇ ဢၼတ်ႉတ။ ဢၼ်ၼၼ်ႉၵေႃႈ ပဵၼ်လၢႆးၵႄႈ လွင်ႈတၢင်းၸဵပ်း တီႈမၼ်းၵိူတ်ႇၶိုၼ်ႈတီႈ သဵင် ႁၢင်ႈ ဢၢႆ ရသ ၵၢၼ်တုမ်ႉတိူဝ်ႉ တီႈၵူႈဝၼ်းဝၼ်း တီႈဢၼ်ႁဝ်းလႆႈထူပ်းလႆႈၺႃးၼႆႉ ၼႆႉႁဝ်းပဵၼ်တြႃးသဵတ်ႈၸႃႇ ပဵၼ်တြႃးတီႈဢၼ်မၢၼ်ႇမႅၼ်ႈ။ ႁဝ်းထုၵ်ႇလီႁဵၼ်းႁူႉဢဝ်လွင်ႈတၢင်းၸဵပ်း ဢမ်ႇပႆႇၸဵပ်းၵေႃႈ လူဝ်ႇႁဵၼ်းႁူႉဢဝ်မိူဝ်ႈမၼ်းၸဵပ်း၊ လူဝ်ႇႁဵၼ်းႁူႉဝႆႉတၢင်းၼႃႈ တၢင်းလင်မႃးၼႆႉ ႁူႉဝႃႈႁဝ်းၽၢၼ်ႇမႃးမူတ်းယဝ်ႉဢႃႈ လွင်ႈတၢင်းၸဵပ်းဢၼ်ၼႆႉၼႆႉ။ ၵူၺ်းၵႃႈ ႁဝ်းလိုမ်းယဝ်ႉဢႃႈ ၽၢၼ်ႇမႃးၵေႃႈ မၼ်းဢမ်ႇပေႃးၶုၵ်းၸႂ်လႆႈ။ မၼ်းၵုမ်ႇၵႃႈၶုၵ်းၸႂ်လႆႈ ဢၼ်တီႈမၼ်းပဵၼ်ယူႇလႄႈ တၢင်းၼႃႈတေမႃးၼၼ်ႉလႄႈ သင်ၼႆၵူၺ်းဢႃႈ၊ တၢင်းလင်တႄႉ မၼ်းလိုမ်းမူတ်းယဝ်ႉဢႃႈ။ မၼ်းဢမ်ႇၶႂ်ႈယိၼ်းယဝ်ႉၼႃႇ လွင်ႈဢၼ်ၸဵပ်းၼၼ်ႉ။ ပေႃးလႆႈယိၼ်းၸဵပ်းယိၼ်းပဵၼ်ၼႆ ပေႃးဢမ်ႇၶႂ်ႈယိၼ်းယဝ်ႉၼႃႇ။ မိူဝ်ႈမၼ်းပဵၼ်ၼႆႉၵေႃႈ ပေႃးဢမ်ႇမေႃပဵၼ်ၼႆၸိုင် ဢၼ်လႂ်ၵေႃႈ ၶႂ်ႈမိူၼ်ၸႂ် ၶႂ်ႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းသေႇသေႇ၊ သဵင်ၵေႃႈ ၶႂ်ႈလႆႈယိၼ်း သဵင်ဢၼ်လီဢၼ်ၶႅမ်ႉယူႇသေႇသေႇ၊ ႁၢင်ႈၵေႃႈလႆႈ ၶႂ်ႈႁၼ် ဢၼ်ၶႅမ်ႉ ဢၼ်လႅပ်ႈ ဢၼ်ငၢမ်းယူႇသေႇသေႇ၊ ၽူႈလင်ၼၼ်ႉၼႆႉၵေႃႈ ၶႂ်ႈၼူမ် ဢၼ်ႁွမ် ဢၼ်တူဝ်ၸဝ်ႈၵဝ်ႇၸိူဝ်ႉယူႇသေႇသေႇ၊ ဢရသႃႇတၢင်းၵိၼ်ၼၼ်ႉၼႆႉၵေႃႈ ၶႂ်ႈၵိၼ် ဢၼ်တူဝ်ၸဝ်ႈၵဝ်ႇမၵ်ႉယူႇသေႇသေႇ၊ တူဝ်ၸဝ်ႈၵဝ်ႇၼၼ်ႉၼႆႉၵေႃႈ ၶႂ်ႈၼုင်ႈဢၼ်ၶႅမ်ႉ ၶႂ်ႈမီးၼိူဝ်ႉၼင် ၶႂ်ႈပၢႆးယူႇလီၼႆႉ လီဝႆႉသေႇသေႇ၊ ၸႂ်ၼႆႉၵေႃႈ ႁႂ်ႈမၼ်းလီဝႆႉသေႇသေႇ မၼ်းဢမ်ႇပဵၼ်လႆႈၼႃႇ။ ၼၼ်ႉပွင်ႇဝႃႈ ႁဝ်းဢမ်ႇမေႃၸဵပ်းမေႃပဵၼ်၊ ႁဝ်းဢမ်ႇမေႃၽိုၵ်းပဵၼ်ၽိုၵ်းၸဵပ်း။ ပေႃး ပေႃးႁဝ်းဢမ်ႇမေႃၽိုၵ်းပဵၼ်ၽိုၵ်းၸဵပ်းယဝ်ႉၼႆ ၵမ်းၼႄးပိူၼ်ႈ ၵမ်းၼႄးၶဝ် ၵမ်းၼႄးႁဝ်း ၼႄးၵႂႃႇၼႄးမႃး တုၵ်ႉၶထႅင်ႈ။ ပေႃးဢမ်ႇမေႃၸဵပ်းၼႆၵေႃႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၵေႃႈတုၵ်ႉၶ ၵူၼ်းႁိမ်းႁွမ်းၵေႃႈတုၵ်ႉၶ လုၵ်ႈလၢၼ်ႁဝ်းၵေႃႈတုၵ်ႉၶ ၵုမ်ႇၵႃႈလူဝ်ႇၶၢင်း ယူႇတိၵ်းတိၵ်း ၸဵပ်းဢၼ်ၼႆႉ ၸဵပ်းဢၼ်ၼၼ်ႉ ၵမ်းၸဵပ်းႁူဝ် ၵမ်းၸဵပ်းႁၢင် ၵမ်းၸဵပ်းႁူ ၵမ်းၸဵပ်းတႃ ၶႃၵေႃႈၸဵပ်း ဢႅဝ်ၵေႃႈၸဵပ်း မိုဝ်းၵေႃႈၸဵပ်း တူဝ်ၵေႃႈၸဵပ်း ႁူဝ်ၵေႃႈၶႆႈ ဢၼ်လႂ်ၵေႃႈၸဵပ်းၵႂႃႇသဵင်ႈသဵင်ႈၼၼ်ႉၼႃႇ။ တေယႃဢၼ်လႂ်တႄႉၵေႃႈဢမ်ႇၸႂ်ႈ။ ၼႆႉပေႃးဢမ်ႇမေႃၸဵပ်းၼႆၵေႃႈ ပိူၼ်ႈၵေႃႈတုၵ်ႉၶ ႁဝ်းၵေႃႈတုၵ်ႉၶ။ ဢၼ်ၼႆႉႁဝ်းၵေႃႈလူဝ်ႇလႆႈမေႃၽိုၵ်း တႃႇတေႁူႉလွင်ႈတၢင်းၸဵပ်းတၢင်းပဵၼ်။ ၵွပ်ႈပိူဝ်ႈဝႃႈ ၵၢၼ်ဝိပသ်သၼႃႇၼႆႉၼႆႉ တႃႇႁဝ်းတေလႆႈမႃးထူပ်း လႆႈမႃးယိၼ်း တႃႇတေလႆႈမႃးၽိုၵ်းလွင်ႈတၢင်းထဝ်ႈတၢင်းပဵၼ် လႆႈမႃးႁဵၼ်းႁူႉလွင်ႈတၢင်းထဝ်ႈတၢင်းပဵၼ်ၼႆႉ လွင်ႈဢၼ်ႁဝ်းထဝ်ႈၵေႃႈ ႁဝ်းၵေႃႈၶိုၼ်းတေလႆႈႁူႉ၊ လွင်ႈဢၼ်ႁဝ်းၼုမ်ႇမၼ်းၼႆႉၵေႃႈ ႁဝ်းၵေႃႈႁူႉ၊ ႁဝ်းလူဝ်ႇႁူႉဝႃႈ ႁဝ်းတေထဝ်ႈ ႁဝ်းတေပဵၼ်ယူႇ ဝၼ်းၼိုင်ႈၸဝ်ႉၸဝ်ႉ။ ပေႃးႁဝ်းဢမ်ႇမေႃၽိုၵ်းထဝ်ႈၽိုၵ်းပဵၼ်ဝႆႉယဝ်ႉၼႆ မိူဝ်ႈမၼ်းမႃးယဝ်ႉၼႆ ႁဝ်းဢမ်ႇႁပ်ႉလႆႈယဝ်ႉၼႃႇ။ ၵွပ်ႈပိူဝ်ႈႁဝ်းဢမ်ႇပႆႇၽိုၵ်းဝႆႉၼႆ ႁဝ်းၵေႃႈဢမ်ႇယွမ်းႁပ်ႉထဝ်ႈ ယွမ်းႁပ်ႉပဵၼ်လႆႈၼႃႇ။ ၼၼ်ႉၼႃႇ ႁဝ်းတေပဵၼ်လွင်ႈတၢင်းဢၼ်ၶၢၼ်ၸႂ် ပဵၼ်လွင်ႈတၢင်းဢၼ်တုၵ်ႉၶၸႂ် ပဵၼ်လွင်ႈတၢင်းဢၼ်ယၢမ်ႈၽိုတ်ႇ။ ၵမ်းၼႆႉတၢႆၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးဢမ်ႇမေႃတၢႆၼႆၵေႃႈ တုၵ်ႉၶ၊ ပေႃးဢမ်ႇမေႃႁူႉၸၵ်းတၢႆၵေႃႈ ၵူၼ်းႁဝ်းၵေႃႈႁူႉဝႃႈ ၵိူတ်ႇမႃး မၼ်းတိုၵ်ႉတေတၢႆဢႃႈ။ ပေႃးဢမ်ႇမေႃတၢႆၼႆၵေႃႈ ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆၼႃႇ။ သင်ဝႃႈႁူႉဝႃႈ ယူႇဢမ်ႇပေႃးႁိုင်ယဝ်ႉဢႃႈ တင်း 3 လိူၼ် 7 လိူၼ် တင်းပီၼိုင်ႈ 2 ပီၵေႃႈ မၼ်းတေတၢႆယဝ်ႉဢႃႈၼႆ သင်ဝႃႈလႆႈႁူႉၸိူင်ႉၼႆတႄႉ ၸႂ်ဢမ်ႇလီ။ ဢလူဝ်း တေတၢႆဝႃႈၼႆ ဢမ်ႇပႆႇၶႂ်ႈတၢႆၼၼ်ႉၼႃႇ။ ၼႂ်းၸႂ်ၼႆႉ ၶႂ်ႈယူႇၵႂႃႇႁိုင်ႁိုင်ဢႃႈ။ ၵူၺ်းၵႃႈ ပိူၼ်ႈသမ်ႉဝႃႈ တေတၢႆယဝ်ႉဝႃႈၼႆၼႆ သမ်ႉဢဝ်ၸႂ်တူၵ်း တၢၼ်ႇတေယူႇႁိုင်ဢမ်ႇတၼ်းႁိုင်ဢႃႈၼႃႇ။ တၢၼ်ႇတေယူႇ 3 ပီ ယူႇပီလဵဝ်ၼၼ်ႉၼႃႇ၊ တၢၼ်ႇတေယူႇ 3 လိူၼ်ၼႆႉ ယူႇလိူၼ်လဵဝ်ၵေႃႈ ၵွႆဝႆႉယဝ်ႉ။ ၼႆႉ ပေႃးဢမ်ႇမေႃတၢႆၵေႃႈ တုၵ်ႉၶၼင်ႇၵဝ်ႇ၊ မိူၼ်ႁူႁဝ်းၼင်ႇၵဝ်ႇဢႃႈ။ မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ သဵင်ၵေႃႈ မၼ်းဢမ်ႇယိၼ်းမႃး၊ သဵင်ၵေႃႈ ၵွႆးၵွႆးႁၢႆ ၵွႆးၵွႆးဝွႆးၵႂႃႇဢဝ်ဢႃႈ။ ၵမ်းလိုၼ်းသုတ်းမႃး ႁူႉဝႃႈမၼ်းတေၼူၵ်ႇဢႃႈ၊ ပေႃးမၼ်းၼူၵ်ႇၵေႃႈ ပွင်ႇဝႃႈ ႁူၼႆႉတၢႆပႅတ်ႈယဝ်ႉဢႃႈ၊ ဢမ်ႇၸႂ်ႉၵၢၼ်လႆႈဢႃႈ။ မၼ်းတိုၼ်းတေပဵၼ်ဢႃႈ၊ ၵေႃႉၼိုင်ႈၵေႃႉၼိုင်ႈၵေႃႈ မၼ်းတိုၼ်းတေလႆႈထူပ်းဢႃႈ၊ ႁူတၢႆဢၼ်ဝႃႈၼၼ်ႉ။ မၼ်းလွတ်ႈၽႂ်လႆႈလူးၼႆႉ။ တႃႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ မိူဝ်ႈၸႂ်ႉလႆႈၼႆႉ မိူဝ်ႈမၼ်းၸႂ်ႉမႃး ၶၢဝ်းယၢမ်းႁိုင်ယဝ်ႉ ထိုင်တီႈမၼ်းၸဵပ်းမၼ်းၵႅၼ်ႇမႃးယဝ်ႉ ယႃၸိူဝ်းၵေႃႈတိုၵ်းဢႃႈ၊ မေႃတီႈလႂ်ၶႅမ်ႉလႅပ်ႈၼႆၵေႃႈ ၵႂႃႇႁႃပေႃးၸွတ်ႇပေႃးၸႄးယဝ်ႉဢႃႈ။ ၵမ်းလိုၼ်းသုတ်းမႃးၵေႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉဢႃႈၼႆ ၵေႃႈၵႃႈတေလႆႈဝွတ်ႈ။ ဢၼ်ၼၼ်ႉၵေႃႈ တႃၵေႃႈလူဝ်ႇတၢႆဢႃႈ။ တိုၼ်းပူၼ်ႉလူး ပေႃးၸဵပ်းၸဵပ်း ပေႃးမၼ်းၶၢတ်ႇပႅတ်ႈယဝ်ႉၼႆၵေႃႈ ႁူႉဝႃႈမၼ်းတေဝွတ်ႈပႅတ်ႈဢႃႈ။ ၼႆၵေႃႈ ႁဝ်းၵေႃႈ ၵႃႈတေလႆႈယွမ်းႁပ်ႉသၽႃႇဝဝႃႈ ႁူၵေႃႈတေတၢႆ တႃၵေႃႈတေတၢႆ ႁူလင်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈတိုၵ်ႉယိၼ်းသဵင်ယိၼ်းၼၢႆ ႁဵတ်းၵႂႃႇႁဵတ်းမႃး သဵင်ဢၢႆၵေႃႈ ဢမ်ႇယိၼ်းပႅတ်ႈလႃႈ။ တိုၼ်းလႆႈယိၼ်းသဵင်သင်ၼၼ်ႉလႃႈလႃႈ ၼၼ်ႉပွင်ႇဝႃႈ ဢၼ်ႁဝ်းလႆႈၸႂ်ႉၼူမ်မႃး ၶၢဝ်းယၢမ်းႁိုင်ၼႆႉ မၼ်းတၢႆပႅတ်ႈယဝ်ႉဢႃႈ။ ဢဝ်ယႃဢၼ်ၶႅမ်ႉၸိူဝ်းၵေႃႈ ဢမ်ႇယႃႁၢႆလႆႈယဝ်ႉဢႃႈ။ ၵေႃႈၵႃႈတေလႆႈယွမ်းႁပ်ႉဝႃႈ မၼ်းၸႂ်ႉၵၢၼ်ဢမ်ႇလႆႈယဝ်ႉဢႃႈ မၼ်းတၢႆယဝ်ႉဢႃႈ။ မိူၼ်ၼင်ႇၶဵဝ်ႈႁဝ်း လိၼ်ႉႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးၸႂ်ႉၶၢဝ်းယၢမ်းႁိုင်မႃးၼႆႉ ႁဝ်းၶဵဝ်ႈ ႁဝ်းၵူၼ်ႈ ႁဝ်းၶိုၼ်ႈမႃးၼႆႉ ၵွပ်ႈပိူဝ်ႈမၼ်းမႅင်းၵိၼ်ၶဝ်ႈၵႂႃႇ ၵိၼ်ၶဝ်ႈၵႂႃႇတိၵ်းတိၵ်းလႄႈ ၵမ်းလိုၼ်းသုတ်းမႃးၼႆႉၵေႃႈ လူၵ်းလူၵ်းပေႃးမူတ်းယဝ်ႉဢႃႈ။ ၶဵဝ်ႈၼႆႉ ဢမ်ႇမီးယဝ်ႉဢႃႈ ဝၢင်ႈသဵင်ႈသဵင်ႈယဝ်ႉဢႃႈ။ ၼႆႉပွင်ႇဝႃႈ ၶဵဝ်ႈမၼ်းတၢႆပႅတ်ႈဢႃႈ လူဝ်ႇသႂ်ႇၶဵဝ်ႈတူႉ ၶဵဝ်ႈပွမ်ၼႆႉ။ လိၼ်ႉႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃးၼႆႉ ဢမ်ႇမီးယႃႈယႃသႃႇႁၢင်ႈဢိတ်းဢႃႈ ပဵၼ်လိၼ်ႉၶႅင်ပႅတ်ႈဢႃႈ။ တေလႄးၵေႃႈ ဢမ်ႇၸၢင်ႈလႄး ၵေႃႈၵႃႈတေလႆႈဢဝ်လွတ်ႇဢိုၼ်ႇဢဝ် ၵေႃႈၵႃႈတေလႆႈယွမ်းႁပ်ႉဢႃႈ။ လိၼ်ႉၼႆႉ မၼ်းၸႂ်ႉမႃး ၶၢဝ်းယၢမ်းႁိုင်ၵေႃႈ မၼ်းမူတ်းၶိင်ႇ မူတ်းဢႃႇယုဢသၢၵ်ႈမၼ်းယဝ်ႉဢႃႈ။ တူဝ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူဝ်ႈၵူႈပွၵ်ႈၼႆႉ ႁဝ်းၵႂႃႇငၢႆႈမႃး ငၢႆႈၵႂႃႇ ငၢႆႈမႃးလူမ် ႁဵတ်းၵႂႃႇႁဵတ်းမႃးၼႆႉ ယၵ်ႉၵေႃႈ ပေႃးဢမ်ႇႁူႉတူဝ်ဢႃႈ။ မၼ်းတၢႆပႅတ်ႈယဝ်ႉၼႃႇ တူဝ်ၼၼ်ႉ။ မၼ်းဢမ်ႇမိူၼ်ၵဝ်ႇယဝ်ႉၼႃႇ။ ယၵ်ႉၵေႃႈ မၼ်းဢမ်ႇႁူႉတူဝ် လိူၼ်လူမ်းမၼ်းဢမ်ႇတဵဝ်းလူး။ ၸၢင်ႈၼိုင်ၸၢင်ႈတူင်ႉမႃး ပေႃးပဵၼ် ပိူၼ်ႈႁွင်ႉဝႃႈတၢႆၼၼ်ႉၼႃႇ တၢႆၽၢၵ်ႇ ဢၼ်ဝႃႈၼၼ်ႉ။ တၢႆတင်းတူဝ်ၼႆႉ တၢႆၽၢၵ်ႇၼႆႉ ၸိူင်ႉၼႆ။ မၢင်ပွၵ်ႈၼႆႉ မၼ်းတူင်ႉလႆႈတၢင်းၼိူဝ် တၢင်းတႂ်ႈၼႆႉ မၼ်းဢမ်ႇၸၢင်ႈတူင်ႉမၼ်းၼႃႇ။ တႄႉ ၵၢၼ်တီႈလႆႈယွမ်းႁပ်ႉၼႃႇ ပေႃးႁဝ်းဢမ်ႇယွမ်းႁပ်ႉမႃးၼႆႉ ႁဝ်းတေတုၵ်ႉၶ။ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ မၼ်းဢမ်ႇႁူႉသင်ဢႃႈ လပ်းသိင်ႇၽိတ်းပႅတ်ႈယဝ်ႉဢႃႈ။ ၸႂ်ၼၼ်ႉၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈထွတ်ႇဢႃႈ။ ဢသၢၵ်ႈသၢႆၸႂ်ႁဝ်း ဢၼ်ဝႃႈၼၼ်ႉ မၼ်းမႃးယဝ်ႉတီႈၸႂ်ၼႆႉ ပေႃးၸႂ်ၶၢတ်ႇၵေႃႈ ႁဝ်းၵေႃႈႁူႉဝႃႈ မၼ်းတေတၢႆတႄႉတႄႉဢၼ်ၼၼ်ႉ။ ၵႃႈၸူဝ်ႈတီႈမၼ်းမႃးၸႂ်ၼႆႉၵေႃႈ မၼ်းတေတၢႆတၢင်းၼွၵ်ႈ ဢွၼ်တၢင်းဢႃႈ ဢၼ်ၼိုင်ႈၵေႃႈဢၼ်ၼိုင်ႈဢႃႈ။ ပေႃးႁူဢမ်ႇၼူၵ်ႇၵေႃႈ တႃမွတ်ႇ၊ ပေႃးတႃဢမ်ႇမွတ်ႇၵေႃႈ ၶဵဝ်ႈဝၢင်ႈဢႃႈ၊ ပေႃးၶဵဝ်ႈဢမ်ႇဝၢင်ႈၵေႃႈ တူဝ်ႁဝ်းၼႆႉ တၢႆၽၢၵ်ႇဢႃႈ။ ဢၼ်ၼိုင်ႈ ဢၼ်ၼိုင်ႈ မၼ်းတေမႃးပျႃးဢွၼ်တၢင်း မိူဝ်ႈႁဝ်းတေတၢႆၼႆႉ။ ၵမ်းၼႆႉ ပေႃးႁဝ်း ႁူတၢႆ ဢမ်ႇမေႃတၢႆ သမ်ႉၶႂ်ႈႁူလီယူႇတိၵ်းတိၵ်း၊ ယႃၼႆႉ ပိူၼ်ႈဝႃႈလီဝႃႈၶႅမ်ႉၼႆၵေႃႈ ၵႂႃႇႁႃဢဝ်မႃး။ ၵမ်းႁိုဝ် လုၵ်ႈႁိုဝ်လၢၼ်ႁဝ်း ႁိုဝ်ၵူၼ်းႁူႉၸၵ်းႁဝ်း ႁႃဢဝ်မႃး၊ ပေႃးဢမ်ႇမိူၼ်ၸႂ် ၸႂ်လမ် ၼႆၵေႃႈ တုၵ်ႉၶ ပေႃးဢမ်ႇမေႃတၢႆ။ တႃႁဝ်းၼႆႉ သတိမၼ်းဢမ်ႇႁၼ်ဢႃႈ၊ ၽႂ်မၼ်းႁၼ်ယူႇၼႆၵေႃႈ သတိမၼ်းမွတ်ႇပႅတ်ႈယဝ်ႉၼႃႇ ၸၢင်ႈႁဵတ်းႁိုဝ်။ ႁဝ်းသမ်ႉၶႂ်ႈမၼ်းလီယူႇတိၵ်းတိၵ်းၼႆၵေႃႈ ႁဝ်းၵေႃႈတုၵ်ႉၶဝႆႉ၊ ပိူၼ်ႈၵေႃႈတုၵ်ႉၶဝႆႉ ၸၢင်ႈႁဵတ်းႁိုဝ်။ တႃႁဝ်းၼၼ်ႉ ႁူလင်ႁဝ်းၼၼ်ႉ မၼ်းဢမ်ႇၸၢင်ႈယိၼ်းသဵဝ်ႈဢၢႆသင်ယဝ်ႉၼႆ သမ်ႉၶႂ်ႈမၼ်းယိၼ်းယူႇတိၵ်းတိၵ်း၊ ၶႂ်ႈမၼ်းလႆႈသဵဝ်ႈတိၵ်းတိၵ်းၵေႃႈ သတိမၼ်းဢမ်ႇပဵၼ်လႆႈယဝ်ႉၼႃႇ။ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆၵေႃႈ ႁဝ်းတေပၼ်တၢင်းမႆႈပိူၼ်ႈ။ သတိမၼ်းတၢႆလူး။ ၶဵဝ်ႈႁဝ်းၼၼ်ႉၵေႃႈ သတိမၼ်းပေႃးဢွၵ်ႇသဵင်ယဝ်ႉၼႃႇ တီႈမၼ်းၼွၵ်ႇမႃး မိူၼ်လုၵ်ႈဢွၼ်ႇငွမ်ႈၸႂ်မဵဝ်းမၼ်းၼႃႇ။ ၵႃႈၵႃႈတေလႆႈယွမ်းႁပ်ႉဝႃႈ ပေႃးထဝ်ႈမႃးၵေႃႈ ၶဵဝ်ႈတေဝၢင်ႈဢႃႈ၊ တွၼ်ႈဢမ်ႇပႆႇထဝ်ႈၵေႃႈ ပေႃးဝၢင်ႈယဝ်ႉၼၼ်ႉၼႃႇ။ မၼ်းပေႃးမႃးပႅတ်ႈၼႂ်းလွင်ႈတၢင်းဝႃႈ မၼ်းၸမ်တေတၢႆယဝ်ႉဢႃႈ ၶဵဝ်ႈၼၼ်ႉ ၶူပ်း ဢမ်ႇႁူႉသင်ယဝ်ႉဢႃႈ။ မၼ်းတေတၢႆယဝ်ႉဢႃႈ။ ပေႃးဢွၵ်ႇမူတ်းၵေႃႈ ႁူႉဝႃႈမၼ်းတၢႆယဝ်ႉဢႃႈ။ လိၼ်ႉႁဝ်းၵေႃႈ ၼင်ႇၵဝ်ႇ၊ ပေႃးမၼ်းၶႅင်မႃးၵေႃႈ မၼ်းဢမ်ႇႁူႉသင်ယဝ်ႉဢႃႈ။ ဢရသႃႇပဵၼ်ႁိုဝ်ၵေႃႈ ဢမ်ႇႁူႉယဝ်ႉဢႃႈ။ တေႃႇတႄႉ လၼ်ႇၶဝ်ႈၵႂႃႇၼႂ်းတွင်ႉ ၵႂႃႇႁူႉၼႂ်းတွင်ႉဝႆႉဢႃႈ။ လိၼ်ႉၼႆႉ မၼ်းပဵၼ်ၽဵတ်းပဵၼ်ဝၢၼ် ဢမ်ႇႁူႉယဝ်ႉဢႃႈ။ ပေႃးႁဝ်းဢမ်ႇမေႃတၢႆၼႆၵေႃႈ မၼ်းတေတုၵ်ႉၶ။ တူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးဝႃႈမၼ်းၵႂႃႇယၢပ်ႇမႃးယၢပ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇမႃးၼႆ ဢမ်ႇၸၢင်ႈၸွႆႈတူဝ်ၸဝ်ႈၵဝ်ႇ၊ ၵႃႈၵႃႈတေလႆႈၵၢၼ်း ၵႃႈၵႃႈတေလႆႈၽိုၼ်ႉ ၵႃႈၵႃႈတေလႆႈၵိင်ႈၵႂႃႇၵိင်ႈမႃးၼႆႉ။ ပေႃးႁဝ်းဢမ်ႇမေႃတၢႆၼႆၵေႃႈ ႁဝ်းၵေႃႈၶႂ်ႈႁႂ်ႈမၼ်းလီယူႇတိၵ်းတိၵ်းၼႃႇ။ ၵူၼ်းတီႈဢၼ်တၢႆၽၢၵ်ႇဝႃႈ ပဵၼ်လႄႇၽႅတ်ႈဝႃႈ ၶဝ်ၵေႃႈၶႂ်ႈႁႂ်ႈမၼ်းမိူၼ်ၵဝ်ႇဢႃႈ။ ၵွပ်ႈပိူဝ်ႈဝႃႈ မၼ်းမိူၼ်ၵဝ်ႇလႆႈယဝ်ႉၼႆလႄႈ မိူၼ်ၵေႃႈ မၼ်းတဵမ် 100% ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ယႃၼႆၵေႃႈ ယႃပေႃးၸွတ်ႇယဝ်ႉၼႃႇ၊ ယႃၵေႃႈတၢႆ ယႃၵေႃႈတၢႆ ၸၢင်ႈႁဵတ်းႁိုဝ်။ ပေႃးပဵၼ်ၼၼ် ႁဝ်းသမ်ႉၶႂ်ႈမၼ်းမိူၼ်ၵဝ်ႇတိၵ်းတိၵ်းၼႆၵေႃႈ ပိူၼ်ႈၵေႃႈတုၵ်ႉၶ ႁဝ်းၵေႃႈတုၵ်ႉၶ။ ပေႃးဢမ်ႇမေႃတၢႆၵေႃႈ ၸႂ်ၵေႃႈမိူၼ်ၼၼ်ၼင်ႇၵဝ်ႇ။ သတိမၼ်းတေၶၢတ်ႇ တေပုတ်း တေတၢႆယဝ်ႉဝႃႈ ဝၼ်းၼိုင်ႈၸဝ်ႉၸဝ်ႈ ဢမ်ႇယႃႇလႆႈလႃးလႃး ႁဝ်းၵေႃႈသမ်ႉပႆႇၶႂ်ႈတၢႆတိူဝ်ႉ။ ၼင်ႇႁိုဝ်တေယူႇႁိုင် ႁဵတ်းၵူႈၸိူဝ်ႉၵူႈလွင်ႈၵူႈမဵဝ်း ၵူၺ်းၵႃႈႁဵတ်းယူႇၵူႈဝၼ်းၵူႈဝၼ်းၵေႃႈ သမ်ႉၸမ်တၢႆမႃးၵူႈဝၼ်းၵူႈဝၼ်းၼၼ်ႉၼႃႇ ပေႃးဢမ်ႇမေႃတၢႆ။ ၵမ်းလိုၼ်းသုတ်းမႃးၵေႃႈ ႁဝ်းတေလႆႈၸုၼ်ႉလွင်ႈတၢင်းတၢႆ။ ပေႃးႁဝ်းၸုၼ်ႉမေႃတၢႆၼႆၵေႃႈ တၢႆၵေႃႈႁႂ်ႈပိူၼ်ႈႁၵ်ႉဢႃႈ၊ တၢႆၵေႃႈႁႂ်ႈပိူၼ်ႈဢဵတ်းလူ၊ တၢႆၵေႃႈတၢႆႁႂ်ႈပေႃးလီႁၵ်ႉဢႃႈ၊ တၢႆႁႂ်ႈပိူၼ်ႈလီၸင်းၵေႃႈ မၼ်းသင်ထုၵ်ႇၼၼ်ႉၼႃႇ။ ဢၼ်ၼႆႉ ႁဝ်းမႃးၽိုၵ်းၵၼ်တြႃးၵၼ်ၼႆၼႆၵေႃႈ ၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ၊ ထဝ်ႈလူင်မေႃထဝ်ႈ ထဝ်ႈႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈဢဵတ်းလူ၊ ပဵၼ်လူင်မေႃပဵၼ် ပဵၼ်ႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈဢဵတ်းလူ၊ တၢႆလူင်မေႃတၢႆ တၢႆႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈဢဵတ်းလူ။ ဢၼ်ၼႆႉဢႃႈ ၸင်ႇတေဝႃႈပဵၼ်ၵူၼ်းၵျၢင်ႉတြႃး။ တႃထဝ်ႈမေႃထဝ်ႈႁႂ်ႈပိူၼ်ႈၸင်း၊ ပဵၼ်မေႃပဵၼ်ႁႂ်ႈပိူၼ်ႈၸင်း၊ တၢႆမေႃတၢႆႁႂ်ႈပိူၼ်ႈၸင်း။ ၸၢတ်ႈၼႆႉၵေႃႈဢမ်ႇလီ ၸၢတ်ႈၼႃႈၵေႃႈသမ်ႉဢမ်ႇလီၼင်ႇၵဝ်ႇ။ ပေႃးဢမ်ႇမေႃထဝ်ႈမေႃပဵၼ်မေႃတၢႆၼႆ ၸၢတ်ႈၼႃႈမႃးၵေႃႈသမ်ႉပဵၼ်ဢပျၢတ်ႈတၢင်းၽိတ်းထႅင်ႈ။ ထၢင်ႇတေၶိုၼ်ႈတၢင်းၼိူဝ် လူင်းတၢင်းတႂ်ႈ။ ပေႃးဢမ်ႇမေႃထဝ်ႈမေႃပဵၼ်မေႃတၢႆၼႆ ႁူႉဝႃႈသဵၼ်ႈတၢင်းမၼ်းၼႆႉ လူင်းတၢင်းတႂ်ႈၵူၺ်း ၼိူဝ်တေၵႂႃႇတၢင်းၼိူဝ် တိုၼ်းဢမ်ႇမီး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၽိုၵ်းဢၼ်ၼႆႉဝႆႉလီလီယဝ်ႉၼႆၸိုင် မၼ်းၵႂႃႇလႆႈ တၢင်းတႂ်ႈၼႆႉ သူးတွင်းၵႂႃႇၵေႃႈ မၼ်းၵႂႃႇၼၼ်ႉ။ ပေႃးႁဝ်းၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ ထဝ်ႈၵေႃႈလူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇထဝ်ႈ၊ ပဵၼ်ၵေႃႈလူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇပဵၼ်၊ တၢႆၼႆၵေႃႈလူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇတၢႆ။ ပေႃးပဵၼ်ၸိူင်ႉၼၼ်ၼႆ မၼ်းတေလႆႈဢၼ်ဢမ်ႇမေႃထဝ်ႈ၊ မၼ်းတေလႆႈဢၼ်ဢမ်ႇမေႃပဵၼ်၊ မၼ်းတေလႆႈဢၼ်ဢမ်ႇမေႃတၢႆ။ ဢၸႃႇရႃႇ ဢပျႃႇထိ ဢမရၼ။ ပေႃးမီးထဝ်ႈဢၼ်ဢမ်ႇထဝ်ႈ မၼ်းတိုၼ်းမီး၊ ပေႃးမီးပဵၼ်ဢၼ်ဢမ်ႇပဵၼ် မၼ်းတိုၼ်းမီး၊ ပေႃးမီးတၢႆဢၼ်ဢမ်ႇတၢႆ မၼ်းတိုၼ်းမီး။ လွၵ်းလၢႆးၼင်ႇႁိုဝ်လႄႈ ႁဝ်းတေဢမ်ႇထဝ်ႈ၊ လွၵ်းလၢႆးၼင်ႇႁိုဝ်လႄႈ ႁဝ်းတေဢမ်ႇပဵၼ်၊ လွၵ်းလၢႆးၼင်ႇႁိုဝ်လႄႈ ႁဝ်းတေဢမ်ႇတၢႆ။ ဢၼ်ၼႆႉပဵၼ်လွၵ်းလၢႆးမၼ်း။ တႃႇတေဢမ်ႇႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ပေႃးႁဝ်းမေႃပွႆႇၽႃႈဝၢင်းမႃး မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး။ ဢမ်ႇၶႂ်ႈထဝ်ႈၼႆၵေႃႈ မၼ်းထဝ်ႈယူႇ၊ ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ ဢၼတ်ႉတ။ ဢမ်ႇၶႂ်ႈပဵၼ်ၼႆၵေႃႈ မၼ်းၵေႃႈပဵၼ်ယူႇ၊ ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ ဢၼတ်ႉတ။ ဢမ်ႇၶႂ်ႈတၢႆၼႆၵေႃႈ ႁူႉဝႃႈမၼ်းတိုၼ်းတေတၢႆယူႇ၊ ဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ ဢၼတ်ႉတ။ ပေႃးပဵၼ်ၼၼ်ၼႆ မၼ်းတေပိုင်ႈဢိင်ဢၼ်လႂ်လႃႇ၊ ပိုင်ႈဢိင်တူဝ် ၵေႃႈသမ်ႉဢမ်ႇၸႂ်ႈတူဝ်ႁဝ်း၊ ပိုင်ႈဢိင်ၸႂ် ၵေႃႈသမ်ႉဢမ်ႇၸႂ်ႈၸႂ်ႁဝ်း၊ ပိုင်ႈဢိင်ဢၼ်ပျေႃႇမူၼ်ႈသိူဝ်းၼႆၵေႃႈ သမ်ႉဢမ်ႇၸႂ်ႈဢၼ်ပျေႃႇမူၼ်ႈသိူဝ်းၶွင်ႁဝ်း။ ဢမ်ႇပိုင်ႈဢိင်ဢၼ်လႂ်သေဢၼ်၊ ဢမ်ႇၸၢင်ႈပိုင်ႈဢိင်ဢၼ်လႂ်လႆႈ။ ၸင်ႇဝႃႈ မၼ်းမႃးတီႈတူဝ်ၵေႃႈ မၼ်းဢမ်ႇၸႂ်ႈတူဝ်ႁဝ်းလူး၊ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မႃးတီႈႁူၵေႃႈ ဢမ်ႇၸႂ်ႈႁူ၊ မႃးတီႈတႃၵေႃႈ ဢမ်ႇၸႂ်ႈတႃ၊ မႃးတီႈၶဵဝ်ႈ ဢမ်ႇၸႂ်ႈၶဵဝ်ႈ၊ မႃးတီႈႁူးလင်ၵေႃႈ ဢမ်ႇၸႂ်ႈႁူးလင်၊ မႃးတီႈတူဝ် ဢမ်ႇၸႂ်ႈတူဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်။ ၼႂ်းဢင်ႇၵႃႇလၵ်ႉၶၼႃႇ 32 ၼႆႉ ဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈ။ ပေႃးဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈယဝ်ႉၼႆၵေႃႈ ႁဝ်းၵေႃႈ ယုၵ်ႉလူႇပၼ် ၽြႃး တြႃး သင်ႇၶႃႇ ၶႂ်ႈပဵၼ်ႁိုဝ်ၵေႃႈ ဢဝ်ၽြႃး တြႃး သင်ႇၶႃႇ တႅပ်းတတ်းလွႆး မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ႁဵတ်းၸိူင်ႉၼႆဢႃႈ၊ ပေႃးႁတ်းႁဵတ်းၸိူင်ႉၼႆလႆႈၼႆတႄႉၵေႃႈ မၼ်းတေပူၼ်ႉဢႃႈ လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆ။ ပေႃးၵုမ်ႇၵႂႃႇႁၵ်ႉတူဝ်ၵူဝ်တၢႆယူႇ ၵႂႃႇႁၵ်ႉမဵဝ်းတီႈဢၼ်မၼ်းထဝ်ႈတိၵ်းတိၵ်း၊ ၵႂႃႇႁၵ်ႉတီႈဢၼ်မဵဝ်းဢၼ်မၼ်းတိုၵ်ႉပဵၼ်ယူႇတိၵ်းတိၵ်း၊ ၵႂႃႇႁၵ်ႉမဵဝ်းဢၼ်မၼ်းတိုၵ်ႉတၢႆယူႇတိၵ်းတိၵ်းၼႆၵေႃႈ ႁူႉဝႃႈတိုၼ်းတေလႆႈ လွင်ႈတၢင်းၵိူတ်ႇယဝ်ႉထဝ်ႈ လွင်ႈတၢင်းထဝ်ႈယဝ်ႉပဵၼ် လွင်ႈတၢင်းပဵၼ်ယဝ်ႉတၢႆ။ လိူဝ်သေလၼ်ႇလူင်းတၢင်းတႂ်ႈၼႆႉ တေဢမ်ႇမီးသဵၼ်ႈတၢင်းဢၼ်လႂ်ဢႃႈ။ လိူဝ်သေဝႃႈ တၢႆမႃးၵႂႃႇတၢင်းတႂ်ႈၼႆႉတိၵ်းတိၵ်း။ ပေႃးႁဝ်းႁူႉလွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆ၊ ႁူႉယွမ်းႁပ်ႉသၽႃႇဝ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ မီးၵႃႈတုၵ်ႉၶၼႆႉ၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းမီးလွင်ႈတၢင်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ ပဵၼ်ၸဝ်ႈဢၼတ်ႉတ၊ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ ပဵၼ်ဢၼတ်ႉတ။ ဢရိယသင်ႇၶႃႇ တီႈဢၼ်လႆႈၵျၢင်ႉတိုဝ်းၵမ်တြႃးလႄႈ လႆႈပဵၼ်ဢရိယ ပူၼ်ႉၵႂႃႇတေႃႇထိုင်ပဵၼ်ဢရထၽူဝ်ႇၼၼ်ႉၼႆႉၵေႃႈ ပဵၼ်ၸဝ်ႈဢၼတ်ႉတၼၼ်ႉၵေႃႈ။ ၸွင်ႇဝႃႈ ဢၼတ်ႉတၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ႁဝ်းၼႆႉၵေႃႈ မၼ်းတိတ်းၸပ်းၵပ်း ယၢင်ႈတီႈဢၼ်မၼ်းတိတ်းဝႆႉၼဵဝ်ဝႃႈၼဵဝ်ၼၼ်ႉၼႆႉ မၼ်းထွတ်ႇထွၼ်ဢွၵ်ႇပႅတ်ႈမူတ်းမူတ်းသဵင်ႈသဵင်ႈဢေႃႈ။ မၼ်းၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းလႃႈ။ မၼ်းဢမ်ႇၸႂ်ႈတူဝ်ႁဝ်းဢႃႈ။ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ လိူဝ်သေတြႃး လိူဝ်သေထမ်းၼႆႉ ပဵၼ်တီႈပိုင်ႈဢိင် ယွမ်းႁပ်ႉသၽႃႇဝတြႃး တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ လွင်ႈတၢင်းႁၼ်ယူႇလႄႈသင် လွင်ႈတၢင်းဝူၼ်ႉယူႇလႄႈသင်ၼၼ်ႉ ႁႂ်ႈမၼ်းငၢမ်ႇၵၼ်။ မၢင်ပွၵ်ႈႁၼ်ယူႇလၢႆလၢႆၵူၺ်း သမ်ႉမႃးဝူၼ်ႉ၊ မၢင်ပွၵ်ႈဝူၼ်ႉယူႇလၢႆလၢႆၵူၺ်း သမ်ႉမႃးႁၼ်မႃးႁဵတ်း ၼႆႉၵေႃႈ ဢမ်ႇသၢင်ႇထုၵ်ႇ။ ဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၸွမ်း၊ ဢၼ်ႁဝ်းဝူၼ်ႉယူႇၼၼ်ႉၵေႃႈ ႁဝ်းၵေႃႈတေလႆႈႁၼ် လႆႈႁူႉၸွမ်း။ ဝူၼ်ႉဢၼ်ၼိုင်ႈ သမ်ႉႁဵတ်းပိူင်ၼိုင်ႈ၊ ႁဵတ်းပိူင်ၼိုင်ႈ သမ်ႉၵႂႃႇဝူၼ်ႉပိူင်ၼိုင်ႈ၊ ဢၼ်ၼႆႉမၼ်းၽိတ်း။ ၸင်ႇဝႃႈ လွင်ႈတၢင်းသမ်ႇမႃႇတိတ်ႉထိၼႆႉ ဢၼ်ႁၼ်မၢၼ်ႇမႅၼ်ႈၼႆႉ ပဵၼ်ၶေႃႈဢၼ်လမ်ႇလွင်ႈ၊ လွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ ပဵၼ်ၶေႃႈဢၼ်လမ်ႇလွင်ႈ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ မၼ်းတေၵႂႃႇတိုၵ်းတေႃး လွင်ႈတၢင်းႁၼ်ၽိတ်း၊ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ မၼ်းတေၵႂႃႇတိုၵ်းတေႃး လွင်ႈတၢင်းဝူၼ်ႉၽိတ်း။ ၵွပ်ႈပိူဝ်ႈတၢင်းလင်ပူၼ်ႉမႃးၼႆႉ ႁဝ်းမီးလွင်ႈတၢင်းတီႈဢၼ်ႁၼ်ၽိတ်းဝူၼ်ႉၽိတ်းယူႇတိၵ်းတိၵ်းဢႃႈ။ မၼ်းၼမ်ယဝ်ႉၼမ်ထႅင်ႈ၊ ၵိုၼ်းယဝ်ႉၵိုၼ်းထႅင်ႈ၊ ယႂ်ႇယဝ်ႉယႂ်ႇထႅင်ႈ၊ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ပေႃးႁဝ်းဢမ်ႇဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ၶဝ်ႈၵႂႃႇၸွမ်းႁၼ် ၸွမ်းဝူၼ်ႉ ၸွမ်းသၢင်ႈလၢင်းၵႂႃႇတိၵ်းတိၵ်းၼႆၸိုင် မၼ်းတေၼႃၼႃထႅင်ႈ။ မိူၼ်ၼင်ႇႁၢၵ်ႈတီႈမၼ်းယၢင်ႇလူင်း ယၢင်ႇလူင်း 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 တီႈႁၢၵ်ႈၵိလေႇသႃႇၼႆႉ မၼ်းၼမ်ၼႃ။ ပေႃးႁဝ်းဢမ်ႇႁူႉၸၵ်းထွတ်ႇထွၼ် လွင်ႈဢၼ်ႁၢၵ်ႈတီႈမၼ်းယၢင်ႇလူင်း ယၢင်ႇလူင်းၼႆႉ ႁူႉဝႃႈမၼ်းတိုၼ်းတေ ဢမ်ႇယဝ်ႉ ဢမ်ႇသုတ်း ဢမ်ႇတိူဝ်ႉ ဢီႈပွၵ်ႈဢႃႈ၊ မၼ်းတေၽႄႈတိုၼ်းတိၵ်းတိၵ်းဢႃႈ။ ၵိလေႇသႃႇၼႆႉ မိူၼ်တူၼ်ႈမႆႉဢႃႈ။ ပေႃးႁၢၵ်ႈမၼ်းယၢင်ႇ မၼ်းသမ်ႉၽုတ်းဢွၵ်ႇမႃးလၢႆလၢႆတူၼ်ႈ၊ မၢၵ်ႇမၼ်းဢွၵ်ႇမႃးၼႆႁႃႉ တူၵ်းၵႂႃႇၵေႃႈ သမ်ႉၵႂႃႇတႄႇထႅင်ႈ။ ၵွပ်ႈပိူဝ်ႈငဝ်ႈႁၢၵ်ႈမၼ်း ပႆႇသုတ်းသဵင်ႈတိူဝ်ႉလႄႈ ၸိူဝ်ႉၽၼ်းၵေႃႈ မၼ်းယင်းပႆႇၵွႆပႅတ်ႈတိူဝ်ႉလႄႈ ၸိူဝ်ႉၽၼ်းမၢင်ဢၼ်ၵေႃႈ မၼ်းတေလႆႈဢဝ်ၵိင်ႇလႄႈပၵ်း၊ ၸိူဝ်ႉၽၼ်းမၢင်ဢၼ်ၵေႃႈ တေလႆႈဢဝ်ဝႂ်လႄႈပၵ်း၊ ၸိူဝ်ႉၽၼ်းမၢင်ဢၼ်ၵေႃႈ တေလႆႈဢဝ်ႁၢၵ်ႈမၼ်းပၵ်း၊ ၸိူဝ်ႉၽၼ်းမၢင်ဢၼ်ၼႆႉ တေလႆႈဢဝ်မွၵ်ႇမၼ်းပၵ်း၊ ၸိူဝ်ႉၽၼ်းမၢင်ဢၼ်ၼႆႉ တေဢဝ်မဵတ်ႉမၼ်းပၵ်း ၼႆၵေႃႈမီး။ ၵူၺ်းၵႃႈ ပေႃးမိူဝ်ႈလႂ်ၼႆႉ ဢမ်ႇၵွႆပႅတ်ႈ ႁၢၵ်ႈႁူဝ်ၵႄႇ ႁၢၵ်ႈၵိလေႇသႃႇလူင်ၼႆႉ ၼႆႉ မၼ်းတေတႄႇပတိသၼ်ႇထေႇ ယဝ်ႉၵေႃႈတေၵိူတ်ႇ ယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ ၵေႃႈတေတုၵ်ႉၶဢဝ်တိၵ်းတိၵ်း။ ဢၼ်ၼႆႉ ႁဝ်းမႃးထွတ်ႇထွၼ်ဢွၵ်ႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ႁဝ်းမႃးထွတ်ႇထွၼ်ဢွၵ်ႇ လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆ။ ၵူၺ်းၵႃႈ ပေႃးႁဝ်းဢမ်ႇၶႂ်ႈထဝ်ႈ ႁဝ်းသမ်ႉဢမ်ႇႁူႉၸၵ်းထဝ်ႈၼႆၵေႃႈ ႁဝ်းတေလႆႈထဝ်ႈတိၵ်းတိၵ်းဢႃႈ။ ႁဝ်းဢမ်ႇၶႂ်ႈပဵၼ် ၶႂ်ႈၸဵပ်းၼႆ ႁဝ်းသမ်ႉဢမ်ႇႁူႉလွင်ႈပဵၼ်လွင်ႈၸဵပ်းၼႆၵေႃႈ ႁူႉဝႃႈႁဝ်းတေပဵၼ်တေၸဵပ်းယူႇတိၵ်းတိၵ်းဢႃႈ။ ပေႃးႁဝ်းဢမ်ႇၶႂ်ႈတၢႆၼႆ ႁဝ်းသမ်ႉဢမ်ႇၶႂ်ႈႁူႉလွင်ႈ ႁဝ်းဢမ်ႇၶႂ်ႈႁူႉလွင်ႈတၢႆၼႆၵေႃႈ ႁူႉဝႃႈႁဝ်းတေတၢႆယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼႆႉ ႁူႉၸၵ်း ႁဵၼ်းႁူႉၸၵ်းလွင်ႈထဝ်ႈ ႁဵၼ်းႁူႉၸၵ်းလွင်ႈပဵၼ် ႁဵၼ်းႁူႉၸၵ်းလွင်ႈတၢႆ။ ပေႃးႁဝ်းႁဵၼ်းႁူႉၸၵ်းမၼ်းလႆႈလီလီငၢမ်းငၢမ်းယဝ်ႉၼႆၵေႃႈ ႁဝ်းပွႆႇလွင်ႈတၢင်းဢၼ်ႁဝ်းယိုတ်းယပ်းၵပ်းဝႆႉႁိုင်ယဝ်ႉၼႆၸိုင် ႁဝ်းတေထွတ်ႇထွၼ်ဢွၵ်ႇလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼၼ်ႉၼႃႇ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတ။ ထိုင်တေႁူႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆလႄႈ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်တီႈဢၼ်ယဝ်ႉသုတ်းသုတ်းမၼ်းၼႃႇ။ မၼ်းမႃးတၢင်းလႂ် မႃးတီႈတူဝ်ၵေႃႈၸုၼ်ႉတူဝ် မႃးတီႈၸႂ်ၵေႃႈၸုၼ်ႉၸႂ် မႃးတီႈၸဵပ်းၵေႃႈၸုၼ်ႉၸဵပ်း။ ၸင်ႇဝႃႈ ထမ်းမီးၵေႃႈႁၼ် ႁၼ်တုၵ်ႉၶ။ ထမ်းၸႂ်ႈၵေႃႈႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ တီႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်တုၵ်ႉၶၼႃႇ။ ထမ်းမီးယူႇၼႆႁႂ်ႈႁဝ်းႁၼ်ၼႃႇ။ ထမ်းၸႂ်ႈၼႆႁႂ်ႈႁဝ်းႁူႉဝႃႈ တုၵ်ႉၶ တီႈဢၼ်ႁူႉဝႃႈမၼ်းပဵၼ်ယူႇၽွင်းယၢမ်းလဵဝ်ၼႆႉ ၸွင်ႇမၼ်းဢုပ်ႉပိူင်ႇလႆႈယူႇႁိုဝ်။ ဢမ်ႇလႆႈ။ ဢမ်ႇလႆႈ မၼ်းပဵၼ်သင်လႃႇ ပဵၼ်ဢၼတ်ႉတ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉၸဵပ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ႁၼ်ၼႆႉ ဝူၼ်ႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ မိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်လႄႈသင် တီႈဢၼ်ႁဝ်းဝူၼ်ႉလႄႈသင် မၼ်းၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။ သႃႇထု သႃႇထု သႃႇထု။